ဢဝ်လႃႈ သတ်ႉထႃး ญาติโยม ท่านทั้งหลาย ၵမ်းလဵဝ် จะเชื่อมสัญญาณ ผ่านระบบออนไลน์ ไปตี้ ตุลุงโอ วัดเชตวัน ตุลุงโอ นี่ คนละตนกับ ท่านโอ ตี้เตตวาเนอะ คนละตน ท่านโอ นั่น เปิ้นอยู่วัดบ้านต้อ เมืองหลัง เชียงใหม่ แต่ตุลุงโอ ที่จะอู้ต่อไปนี้เป็นตุลุงโอ วัดเชตวัน อำเภอดอยหล่อ จังหวัดเชียงใหม่ เป็นรายการธรรมะภาคภาษาไตใหญ่ เป็นประจำทุกวันจันทร์นะ ที่ตุลุงโอจะได้มาจัดรายการให้ญาติโยมท่านทั้งหลายได้ฟัง อาตมาก็เตรียม กำเดียวเชื่อมสัญญาณไปสักกำเนาะ ถ้าว่าตุลุงโอเปิ้นรับแล้ว ตอนนี้เปิ้นก็ตอบรับมาแล้ว เปิ้นก็ว่า พร้อมอยู่ แต่ว่ากำลังพยายามเชื่อมสัญญาณ แต่ว่าบ่ติดนะ เชื่อมแล้วบ่ติด ก็เยียะ ญาติโยม เทคโนโลยีเนาะ เอ้า นิมนต์ พร้อมแล้ว นิมนต์ครับ မႂ်ႇသုင် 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 ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ်တင်းလၢႆ ၸိူဝ်းဢၼ်ပၵ်းပႂ်ႉမုင်ႈမွင်း ထွမ်ႇငိၼ်းလိၼ်ထမ်းၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈ ၼႂ်းဝၼ်းၸၼ် ထုၵ်ႉဝၼ်းၸၼ် ၼႂ်းၶၢဝ်းယၢမ်း 4 မူင်း ထိုင် 5 မူင်း ယၢမ်းလီမီးမင်ႇၵလႃႇ တႃႇဝႃႈ သြႃႇတၵႃႇၵေႃႈ မႃးႁွတ်ႈမႃးထိုင် ထႅင်ႈဝၼ်းၼိုင်ႈ။ ၵမ်ႈဢွၼ်တၢင်းသုတ်း ပုၼ်ႈသၢင်ႈၸဝ်ႈ ယုၵ်ႉဢဝ်မိုဝ်း 10 ၼိဝ်ႉ တၢင်ႇၶီႈမွမ်ႇၸွမ်ႁူဝ်သေ ၵွမ်ႈတူဝ်ယူႇသေ ၼပ်ႉယမ်ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃးလႄႈ ၽီလီၽီမျၢတ်ႈ ၵုင်ႇတႃႇၼ သီႇလ ၽႃႇဝၼႃႇ သိၼ်ထမ်းတင်းလၢႆ မႃးတၢင်ႇၶီႈမွမ်ႇၸွမ်ႁူဝ်တူၼ်တူဝ် ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ၽူႈထွမ်ႇငိၼ်းတြႃးလႄႈ တူၼ်တူဝ်မုၼ်ၸၢင်းၸဝ်ႈ တိုၼ်းတေဢဝ် ၼမ်ႉထမ်းၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈ ပွႆႇပွၼ်ႈသွၼ်ပၼ် ႁႂ်ႈပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ် လႆႈထွမ်ႇလႆႈငိၼ်း ၼႂ်းၶၢဝ်းတၢင်း 4 မူင်း ဝၼ်းတၼင်းၵလႃႇ ႁိုဝ်ဝႃႈ ဝၼ်းၸၼ် တေႃႇထိုင် 5 မူင်းၼၼ်ႉၼႆလႄႈ ယွၼ်းသူးဢဝ်ၵုင်ႇဢဝ်မုၼ် ၸွမ်းတူၼ်ၶူးသြႃႇၸဝ်ႈ ၽြႃးၶူးဢၽိဝတ်ႉတၼဝိၵရမ် ဝတ်ႉပၢၵ်ႇတၢင်းၸရိူၼ်း ဢမ်းၽိူဝ်းလွႆလေႃႇ တီႈမီးၸႂ်မဵတ်ႉတႃႇ ၸႅၵ်ႇယိုၼ်ႈပၼ် သုမ်ႇၸိူဝ်းႁဝ်းဝႃႈ သြႃႇတၵႃႇတင်းလၢႆ ဢၼ်ပဵၼ် ၽႃႇသႃႇသဵင်ၵႂၢမ်းတႆး ၶေႃႈဝၢၼ် ႁႂ်ႈပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ် ၸိူဝ်းဢၼ်ယူႇၸမ်ယူႇၵႆ ႁႂ်ႈပေႃးလႆႈ ပဵၼ် မႁႃႇမဵတ်ႉတႃႇ ယႃႇလီသေဝႃႈ ၼမ်ႉထမ်းၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈၼၼ်ႉ ၶဝ်ႈၸႂ်ပွင်ႇၸႂ် ၵၼ်တင်းလၢႆ လၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်း ၸိူဝ်းဢၼ်ပၵ်းပႂ်ႉထွမ်ႇငိၼ်း သဵင်ၵႂၢမ်းတႆးယူႇၼၼ်ႉၼႆလႄႈ ဝၼ်းမိူဝ်ႈၼႆႉၵေႃႈ ပဵၼ်လိူၼ် 10 မႂ်ႇၸိုၼ်ႈၶိုၼ်ႈလႆႈမႃးယဝ်ႉ 14 ဝၼ်း 1383 ၶု သၵ်ႉလႅတ်ႉပီမိူင်း သႃႇသၼႃႇ 2564 ၶိင်ႇလီၶၢဝ်းယၢမ်းမျၢတ်ႈ တႃႇဝႃႈ သြႃႇတၵႃႇ တီႈလႆႈပၵ်းပႂ်ႉမုင်ႈမွင်းၵၼ် တဵမ်ၸဝ်ႉ ၸိူဝ်းဢၼ်ၼွၼ်းယူႇၵေႃႈလီ ၸိူဝ်းဢၼ်ပဵၼ်ပေႃႈၵႃႉမႄႈၶၢႆ ယင်းမီးယူႇၼႂ်းၵၢတ်ႇၼႃးသႃႇၵေႃႈလီ ၸိူဝ်းပီႈၼွင်ႉ ယိင်းၸၢႆးတင်းလၢႆ တီႈလႆႈဢွၵ်ႇတၢင်းဢွၵ်ႇတၢင်း မီးယူႇၼႂ်းလူတ်ႉၼႂ်းၵႃးၵေႃႈလီ ၵေႃႈယိၼ်းၸူမ်းဢဝ်ၵုင်ႇဢဝ်မုၼ်ၸွမ်းပေႃႈမႄႈတၵႃႇ မီးဝႃႇသၼႃႇ ၶႂ်ႈထွမ်ႇၶႂ်ႈငိၼ်း လိၼ်ထမ်းၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈ ၸိူဝ်းဢၼ် လူလွမ်ထိုင်တူၺ်းႁဝ်းဝႃႈ သြႃႇတၵႃႇတင်းလၢႆသေ မိူၼ်တင်း ၶူးဝႃးဢႃႇၸၢၼ်ႇ မိူၼ်တင်း ၵူၼ်းၶူး ပုၵ်ႉၵူဝ်ႇလီ ပုၵ်ႉၵူဝ်ႇမျၢတ်ႈသေ ၸွမ်းၸီႉသင်ႇသွၼ်ပၼ်ႁဝ်းႁႃး သြႃႇတၵႃႇတင်းလၢႆ ႁႂ်ႈၽူႈပႆမဵတ်ႉတႃႇသၢႆတၢင်း ၽြႃးလွင်းသူႇတေႃႇၵွင်း ၽူႈလီၵူၼ်းမျၢတ်ႈၶဝ်ၸဝ်ႈ ယိပ်းတိုဝ်းတင်းလၢႆၼၼ်ႉၼႆႉ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၼၼ်ႉ တီႈႁဝ်းႁႃး သြႃႇတၵႃႇ လႆႈငိၼ်းၵၼ်ဢဝ်တင်းလၢႆ တေလႆႈၵျၢင်ႉလႆႈၵမ်မႃး ၼႂ်းၶၢဝ်းတၢင်း သီႇသင်ႇၵေႇ ပၢႆသႅၼ်ၵမ်ႇၽႃႇၼၼ်ႉၵေႃႈ ႁဝ်း တြႃးထူး တြႃးလီ တြႃးမျၢတ်ႈ ႁႂ်ႈပေႃးလႆႈ ၸၢၵ်ႈယိုၼ်ႈပၼ်ထိုင် သတ်ႉတဝႃႇ ယိင်းၸၢႆးတင်းလၢႆ ၸိူဝ်းဢၼ်ပႃႇရမီႇ ယင်းၼုမ်ႇယင်းၵမ်ႇ ယင်းယူႇၸွမ်း တေႃးသ မေႃးႁ ဢၵုသူဝ်ႇ ၵဝ်ႇသဝႃႇလမ်တင်းလၢႆၼၼ်ႉ ႁႂ်ႈပေႃးလႆႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းသမ်ႇသရႃႇ ၽူႈတုၵ်ႉၶ လေႃးၵ ၶၢၼ်ၸႂ်ၸွမ်း ပုတ်ႉထ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ ၶတ်းၸႂ်သႂ်ႇႁႅင်း ႁႃႁွမ်ဢဝ်ပႃႇရမီႇ ၼမ်ႉထမ်းၵႂၢမ်းသွၼ်ပိင်ႇၺႃႇ ဝူၼ်ႉႁႂ်ႈပေႃးဝၢၼ်ၸႂ်ၽီၸႂ်သၢင်ၸႂ်ၵူၼ်း တင်းလၢႆၼၼ်ႉ မႃးၸီႉၼႄသဵၼ်ႈတၢင်းမၢၼ်ႇတႃႇဝႃႈ ၸႃႇတၵႃႇသတ်ႉတဝႃႇ ၵၢမ်ႇၸွင်ႇတင်းလၢႆ ၸၢႆးယိင်း ႁႂ်ႈပေႃးလႆႈႁူႉ ႁႂ်ႈပေႃးလႆႈႁၼ် ႁႂ်ႈပေႃးလႆႈၵျၢင်ႉ ႁႂ်ႈပေႃးလႆႈၵမ် ၸွမ်းသဵၼ်ႈတၢင်းဢၼ်မၢၼ်ႇ သဵၼ်ႈတၢင်းဢၼ်လီ တီႈဢၼ်ဢမ်ႇၽိတ်း ပူၼ်ႉၼႂ်းသမ်ႇသရႃႇ ႁိုဝ်ဝႃႈ တႃႇတေႁဵတ်းဢၵုသူဝ်ႇ ၵႂႃႇၶၢဝ်းတၢင်းၼႃႈထႅင်ႈၼၼ်ႉဢေႃႈ။ တူၼ်တူဝ်ပုတ်ႉထ ၽြႃးပဵၼ်ၸဝ်ႈ မီးၸႂ်မဵတ်ႉတႃႇ ယႂ်ႇၼမ် လႆႈႁဵတ်းလႆႈသၢင်ႈမႃး ၼႂ်းၶၢဝ်းတၢင်း ၼပ်ႉသင်ႇၶေႇ လၢႆသႅၼ်ၵမ်ႇၽႃႇတင်းလၢႆၼၼ်ႉ ၵွပ်ႈပိူဝ်ႈၼၼ်လႄႈ ပုၵ်ႉၵူဝ်ႇသူတေႃႇၵွင်း ၽူႈၸၢႆးဢႃႇၸႃႇရီႇ ဢႃႇၸႃႇၼီႇ ၽူႈၸၢႆးလီ ၽူႈၸၢႆးမျၢတ်ႈ တႃႇတေႁႃႁၼ် မိူၼ်ၼင်ႇၵေႃႈ တင်ႈတေႃႇပုတ်ႉထ ၽြႃးပဵၼ်ၸဝ်ႈၼၼ်ႉ မၼ်းပဵၼ်ယၢပ်ႇမီးယၢပ်ႇ ႁႃယၢပ်ႇလႆႈယၢပ်ႇ ႁူႉယၢပ်ႇႁၼ်ယၢပ်ႇတႄႉတႄႉၼႆႉ ၼႆၵေႃႈမိူၼ်ၵၼ် ယိင်းၸၢႆးတင်းလၢႆ ဢၼ်ယူႇၼႂ်းလေႃးၵတင်းလၢႆၼၼ်ႉၼႆႉၵေႃႈ မီးယႂ်ႇမီးၼမ်ၵၼ်တႄႉတႄႉ။ ႁႃပုၵ်ႉၵူဝ်ႇ ၵေႃႉဢၼ်မီးၼမ်ႉၸႂ် တႃႇတေၶႂ်ႈထွမ်ႇၶႂ်ႈငိၼ်း လိၼ်းထမ်းၵႂၢမ်းသွၼ် ပုတ်ႉထ ၽြႃးပဵၼ်ၸဝ်ႈၼၼ်ႉၵေႃႈ မၼ်းၵေႃႈ ဢမ်ႇၸႂ်ႈဝႃႈ ၵိူတ်ႇပဵၼ်ၵူၼ်းမႃးၵူႈၵေႃႉ တေမီးဝႃႇသၼႃႇၼမ်ႉၸႂ် ၶႂ်ႈထွမ်ႇၶႂ်ႈငိၼ်းၵူႈၵေႃႉ ၵေႃႈဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ် တႃႇပႃႇရမီႇၽႂ်ပႃႇရမီႇမၼ်း မိူဝ်ႈႁဝ်းႁဵတ်းမႃး ႁဝ်းသၢင်ႈမႃး ၽူႈၸၢတ်ႈၵွၼ်ႇဝၼ်းလင်ႁဝ်း လႆႈၽေးထၢပ်ႈ သွၼ်ႉထၢပ်ႈႁွင်ႈမွၼ်မႃးလီ ၼႆၵေႃႈ ပေႃးဝႃႈလႆႈငိၼ်း ၼမ်ႉထမ်းၵႂၢမ်းသွၼ် သဵၼ်ႈတၢင်း ဢၼ်မၢၼ်ႇမႅၼ်ႈၼၼ်ႉ ၼႆၵေႃႈ မီးၼမ်ႉၸႂ်သႂ်ႁပ်ႉႁွင်ႉ ၶႂ်ႈထွမ်ႇၶႂ်ႈငိၼ်း ၶႂ်ႈၵျၢင်ႉၶႂ်ႈၵမ်ၸွမ်းၼၼ်ႉ ၵေႃႈတေမီးယူႇ။ ၵမ်ႈၽွင်ႈၵေႃႈ ပေႃးလႆႈငိၼ်း ၶေႃႈသင်ႇၵႂၢမ်းသွၼ်လီ တီႈၶူးဝႃးဢႃႇၸၢၼ်ႇ ၶဝ်ၸဝ်ႈလႆႈ ဢဝ်တူဝ်တႆႇၶႆႈၼႄတင်းလၢႆၵေႃႈ ဢမ်ႇထုၵ်ႇဢူၵ်းထုၵ်ႇၸႂ်ၵေႃႈ မီးယူႇတင်းၼၼ်ႉ။ ၵွပ်ႈပိူဝ်ႈၼၼ် ၼမ်ႉၸႂ်ၵူၼ်းႁဝ်းၵေႃႈ ဢမ်ႇမိူၼ်ၵၼ်။ တၢင်းဝူၼ်ႉ တၢင်းၵျၢမ်ႇ တၢင်းၶႆႈၸႂ် တၢင်းၸဵၼ်းၸႃး တၢင်းၶႂ်ႈလႆႈ ၶႂ်ႈႁၼ် ၶႂ်ႈငိၼ်း တွင်ႈတၢင်းမၵ်ႉ ဢရသႃႇတင်းလၢႆၵေႃႈ ဢမ်ႇမိူၼ်ၵၼ်သဵင်ႈ။ ၵွပ်ႈပိူဝ်ႈၼၼ်လႄႈ တႃႇလႆႈလီ တႃႇလႆႈမျၢတ်ႈ တႃႇလႆႈၵတ်း တႃႇလႆႈယဵၼ် ၼႂ်းသတ်ႉတဝႃႇတင်းလၢႆၼၼ်ႉၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်။ ၵမ်ႈၽွင်ႈၵေႃႈ လႆႈႁၢင်ႈလီ ၵိူတ်ႇဢွၵ်ႇမႃး ၵိုၵ်းႁၢင်ႈၵိုၵ်းၸႂ်မႃး၊ ၵမ်ႈၽွင်ႈၵေႃႈ မီးၼမ်ႉၸႂ်လီ ၵိူတ်ႇဢွၵ်ႇမႃး ၵိုၵ်းႁၢင်ႈၵိုၵ်းတူဝ်မႃး၊ ၵမ်ႈၽွင်ႈၵေႃႈ မီးၼမ်ႉၸႂ်ပၢၼ်ၵၢင် ဢမ်ႇႁၢႆႉဢမ်ႇလီ၊ ၵမ်ႈၽွင်ႈၵေႃႈ မီးၼမ်ႉၸႂ်ႁၢႆႉမိူၵ်ႈလိူင်ႇ။ တင်ႈတႄႇၵိူတ်ႇဢွၵ်ႇမႃး ၼႂ်းတူဝ်ၼႂ်းၸႂ်ၵေႃႈ ၵိုၵ်းပႃးမႃးၵေႃႈမီး။ ထိုင်ဝႃႈ ၵူၼ်းႁဝ်းၼၼ်ႉ ၸိူဝ်ႉၽၼ်းပႃႇရမီႇ တႃႇၽႂ်တႃႇမၼ်း မိူၼ်ၼင်ႇသူၵဝ်ႁဝ်း သြႃႇတၵႃႇတင်းလၢႆ ၸိူဝ်းဢၼ်ပႂ်ႉပႂ်ႉမုင်ႈမွင်းဝႃႈ ပုၵ်ႉၵူဝ်ႇ ရႁၢၼ်းသင်ႇၶႃႇ ၶဝ်ၸဝ်ႈတင်းလၢႆ တီႈလႆႈဢဝ်ၼမ်ႉထမ်းၵႂၢမ်းသွၼ် တီႈမႃးဢွႆႇပွၼ်းသွၼ်ပၼ် ၼႂ်း ၼႂ်းၸူဝ်ႈၼႂ်းသၽႃႇဝၸဵတ်းဢၵႃႇ ႁႂ်ႈပေႃးလႆႈၵတ်းလႆႈယဵၼ်ၼၼ်ႉ ၼႆၵမ်ႈၽွင်ႈၵေႃႈ မုင်ႈမွင်းပၵ်းပႂ်ႉထွမ်ႇငိၼ်းၵၼ်ယူႇ ပၵ်းပႂ်ႉႁူမ်ၸူမ်း ႁႂ်ႈလႆႈထွမ်ႇလႆႈငိၼ်းယူႇ ၵေႃႈမီးတင်းယႂ်ႇတင်းၼမ်။ ၵွႆးၵႃႈ ပုၵ်ႉၵူဝ်ႇၸိူဝ်းၼႆႉ သင်ဝႃႈၶဝ်ၸဝ်ႈ လႆႈၵၢၼ်သုတ်း မုၼ်သဵင်ႈလပ်းတႃလိူမ်ႈမိူင်းၵႂႃႇၼႆၵေႃႈ ပေႃးဝႃႈၶဝ်ၸဝ်ႈ လႆႈႁဵတ်းသၢင်ႈၵုသူဝ်ႇတၢင်းလီ သဵၼ်ႈတၢင်းတႃႇတေထိုင် ၼိပ်ႉပၢၼ်ႇတီႈၵတ်းယဵၼ် တႃႇတေဢွၵ်ႇပူၼ်ႉၼႂ်းသမ်ႇသရႃႇလေႃးၵ ပူၼ်ႉတုၵ်ႉၶၶၼ်ႇၸႃႇလူင်ၼၼ်ႉ ၶဝ်ၸဝ်ႈလႆႈႁဵတ်းသဵၼ်ႈတၢင်းလီ ႁူႉႁၼ်ဢွၼ်တၢင်းယဝ်ႉၼႆၼၼ်ႉ ၵေႃႈဢမ်ႇလႆႈမႆႈၸႂ်သင်ၸွမ်း။ ဢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း မႆႈၸႂ်ၸွမ်းယူႇၼၼ်ႉ သတ်ႉတဝႃႇၵမ်ႇသွင်တင်းလၢႆ ယိင်းၸၢႆးၸိူဝ်းဢၼ်မီး တေႃးသ မေႃးႁ ဢၵုသူဝ်ႇၵဝ်ႇ သဝႃႇလမ် ၼုၵ်ႉ ၵူဝ်ဝႆႉၼႂ်းမၢၵ်ႇႁူဝ်ၸႂ် သတ်ႉတဝႃႇ ယိင်းၸၢႆးတင်းလၢႆၼၼ်ႉ ယႂ်ႇၼမ်ယူႇၼၼ်ႉဢေႃႈ ႁႃတီႈပၢင်ႇတီႈလႅင်း ၼၼ်ႉ မုင်ႈႁၼ်ယၢပ်ႇၼႃႇလႄႈ ၽြႃးပဵၼ်ၸဝ်ႈ မီးၸႂ်ဢီးလူ ၸင်ႇတၵ်းဢဝ် ယတၼႃႇသႅင်လီလူင် တေလႆႈမႃးထွင်ႇပိုင်ႈပၼ် ၸုမ်းၸိူဝ်းႁဝ်းႁႃးသေတၵႃႇ ဢၼ်ယုမ်ႇယမ်ၵေႃႇသင်ႇၶမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ဝႆႉတၼ်းၶႃႈပၼ်ၼႃႈၶၢဝ်းတၢင်း 5000 ပီမိူင်း။ ၽြႃးပဵၼ်ၸဝ်ႈၼႆႉ ၶဝ်ၸၢမ်းသူၼ်မႃးၶႃႈ ၶၢမ်ႈၵႂႃႇသေတႃႉၵေႃႈ ၼမ်ႉၸိတ်ႉၼမ်ႉၸႂ် ပုတ်ႉထၽြႃးပဵၼ်ၸဝ်ႈ ဢွၼ်ႇမူတ်းသႂ် ၸိုၼ်ႈသၢင်ႇ လႅင်းပိူင် ပၼ်ႁႃသေတၵႃႇၼၼ်ႉ ယင်းဢမ်ႇမူတ်းဢမ်ႇႁၢႆ ဝႆႉပၼ်သႃႇသၼႃႇ 5000 ပီမိူင်းယူႇၼႆႉ မိူဝ်ႈလဵဝ်ၵေႃႈ သႃႇသၼႃႇပုတ်ႉထၽြႃးပဵၼ်ၸဝ်ႈၵေႃႈ တူၵ်းၶိုင်ႈၵၢင်လိူဝ်ယဝ်ႉ ၵၢၼ်ယူႇၵၢၼ်ၵိၼ် လွင်ႈၵမ်သိၼ်ၽႃႇဝၼႃႇ တင်းလၢႆၸိူဝ်းၼႆႉၵေႃႈ ယင်းလႆႈႁူႉ လႆႈငိၼ်း လႆႈႁၼ်ၵၼ်ယူႇ။ သင်ဝႃႈႁဝ်းပႃးဝႃႇသၼႃႇ ၶႂ်ႈလူႇ ၶႂ်ႈတၢၼ်း ၶႂ်ႈၵျၢင်ႉ ၶႂ်ႈၵမ် ၶႂ်ႈႁဵတ်း ၶႂ်ႈသၢင်ႈမၼ်း ပေႃးၼႆ ၵေႃႈယင်းမီးၶၢဝ်းယၢမ်း တႃႇႁူႉ တႃႇႁၼ် တႃႇငိၼ်း တႃႇလႆႈၵျၢင်ႉလႆႈၵမ်မၼ်းယူႇ။ သင်ဝႃႈၼမ်ႉထမ်းၵႂၢမ်းသွၼ် တီႈပုတ်ႉထၽြႃးပဵၼ်ၸဝ်ႈ တမ်းၶျႃႉဝႆႉ သႃႇသၼႃႇ 5000 ပီမိူင်းၼၼ်ႉ မူတ်းသဵင်ႈၵႂႃႇယဝ်ႉ ပေႃးၼႆၸိုင် ႁဝ်းၶႂ်ႈႁူႉ ၶႂ်ႈႁၼ် ၶႂ်ႈၵျၢင်ႉ ၶႂ်ႈၵမ် ၶႂ်ႈထွမ်ႇ ၶႂ်ႈငိၼ်း ၶေႃႈလီၵႂၢမ်းမျၢတ်ႈ တီႈပုတ်ႉထၽြႃးပဵၼ်ၸဝ်ႈႁဝ်း ဢဝ်ဢွႆႇပွၼ်ႈသွၼ်ပၼ်ဝႆႉၼၼ်ႉၵေႃႈ တေဢမ်ႇလႆႈထွမ်ႇလႆႈငိၼ်း မီးတႄႉတၢင်းႁၢႆႉ မီးတႄႉတၢင်းမိူၵ်ႈ မီးတႄႉတၢင်းလိူင်ႇ မီးတႄႉဢၵုသူဝ်ႇၵဝ်ႇ သဝႃႇလမ်တင်းလၢႆၼၼ်ႉ တေယၢင်ႈၸွမ်းသဵၼ်ႈတၢင်း တီႈဢၼ်ႁဝ်းဝႃႈ သေတၵႃႇ ၸိူၵ်ႈတင်းလၢႆၼၼ်ႉၼႆႉ ပေႃးထိုင်ၶၢဝ်းယၢမ်းၼၼ်ႉမႃးၵေႃႈ လီၵူဝ် မိူၼ်တီႈႁဝ်းလုၵ်ႉတီႈလပ်းသိင်ႇ ၶိုၼ်ႈၵႂႃႇတီႈလပ်းသိင်ႇ ႁဝ်းလုၵ်ႉၼႂ်းထမ်ႈ ၶိုၼ်ႈၶဝ်ႈၼႂ်းထမ်ႈၶိုၼ်းၵူၺ်း ဢၼ်ၼႆႉၵေႃႈလီၵူဝ်။ တႄႇဝႃႈ မိူဝ်ႈလဵဝ်ၼၼ်ႉ မိူဝ်ႈလဵဝ်ၼႆႉ တီႈပၢင်ႇတီႈလႅင်း သဵင်ယတၼႃႇ တူင်ႇတီႈပုတ်ႉထၽြႃးပဵၼ်ၸဝ်ႈ တွင်ႇပိူင်ပၼ်ႁဝ်းႁႃးသေတၵႃႇၼၼ်ႉ ယင်းမီးယူႇ သိုဝ်ႈၼႃႈတၼ်းတႃႁဝ်းႁႃးသေတၵႃႇလႄႈ ၵွပ်ႈပိူဝ်ႈၼၼ် မူၼ်ၸၢင်းၸဝ်ႈ ၸင်ႇလႆႈဢဝ်ၶၢဝ်းယၢမ်းတီႈမီးၵႃႈၶၼ်သေ ၶၢဝ်းယၢမ်းၵတ်း ၶၢဝ်းယၢမ်းယဵၼ် ယၢမ်းၸဝ်ႉ လႄႈၵေႃႈ တေဢဝ်ၼမ်ႉထမ်းၵႂၢမ်းသွၼ် တီႈမိူဝ်ႈဝၼ်းၸၼ်ပူၼ်ႉၼၼ်ႉ ၵေႃႈၶိုၼ်ႈမႃးတေႃႇတႆႇၶႆႈၼႄ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ပၵ်းပႂ်ႉႁႂ်ႈလႆႈထွမ်ႇလႆႈငိၼ်းၵၼ် ႁႂ်ႈပေႃးသုတ်းပေႃးသဵင်ႈ။ မိူဝ်ႈဝၼ်းၸၼ်ပူၼ်ႉၼၼ်ႉ မုၼ်ၸၢင်းၸဝ်ႈလႆႈဢဝ် ယုၵ်ႉဢဝ်ႁူဝ်ၶေႃႈတြႃး တီႈပဵၼ်ဝႃႈ ၽွၼ်းလီ တီႈႁဝ်းလႆႈလူႇလႆႈတၢၼ်း ပွႆးမႁႃႇတုၵ်ႉ တၢင်းမိူင်းၼႆႉၵေႃႈ ၶဝ်တေဝႃႈ ပဵၼ်ပွႆးလူႇတၢၼ်းသလၢၵ်ႈ လႆႈလူႇလႆႈတၢၼ်း တမ်ႈတီႈၽြႃးတြႃးသင်ႇၶႃႇ ၶဝ်ၸဝ်ႈတင်းလၢႆ။ ဢၼ်ၼၼ်ႉ မႁႃႇတုၵ်ႉၼႆႉ ပိူၼ်ႈဝႃႈ မႁႃႇၼႆႉ ယႂ်ႇၼႃႇ၊ တုၵ်ႉ တႃႇတေႁဵတ်းသၢင်ႈလႆႈ မၼ်းပဵၼ်ယၢပ်ႇ မီးယၢပ်ႇ ႁႃယၢပ်ႇ လႆႈယၢပ်ႇ။ ၵွပ်ႈပိူဝ်ႈၼၼ်လႄႈ တီႈမၼ်းပဵၼ်ယၢပ်ႇ ႁႃယၢပ်ႇ မီးယၢပ်ႇ လႆႈယၢပ်ႇ လူးၼၼ်ႉ ပေႃးႁဝ်းလႆႈႁဵတ်းလႆႈသၢင်ႈ လႆႈၶိုင်ပွင်ပၼ် ပေႃးၼႆၸိုင် လႆႈဝႃႈ ႁဝ်းၵေႃႈတေမီး ၽွၼ်းလီ တႃႇႁဝ်းႁႃးသေတၵႃႇ။ ၸိူဝ်းလႆႈႁဵတ်းလႆႈသၢင်ႈ လႆႈၵျၢင်ႉလႆႈၵမ် လႆႈလူႇလႆႈတၢၼ်းၼႆၼၼ်ႉ ၵွပ်ႈဝႃႈၼၼ် တင်းပီႈၼွင်ႉၵူၼ်းမိူင်းၵူၼ်းထႆးၶဝ် ပေႃးဝႃႈထိုင်မႃးလိူၼ် 10 မႂ်ႇ လႆႈထိုင်မႃး တေႃႇထိုင်ၼႂ်းလိူၼ် 10 ပူႇသဵင်ႈ တႄႉတီႈဝႃႈ ပိူၼ်ႈယုမ်ႇယမ်ၼပ်ႉထိုဝ်ၵၼ်ၵေႃႈ တေႃႇထိုင်လိူၼ် 10 မူၼ်း ဝၼ်းမိူဝ်ႈၽုၵ်ႈၼႆႉၼႃႇ၊ မိူဝ်ႈၽုၵ်ႈၼႆႉၵေႃႈ ပဵၼ်ဝၼ်းသိၼ်ဝၼ်းထမ်း ဝၼ်းလိူၼ် 10 မူၼ်း ပိူၼ်ႈတေႁွင်ႉဝႃႈ တၢင်းၼႆႉၶဝ်တေပဵၼ်လိူၼ် 12 ပိူၼ်ႈ၊ တၢင်းႁဝ်းတႄႉယင်းၵေႃႈပဵၼ်လိူၼ် 10 ယူႇ။ ပိူၼ်ႈၵေႃႈၼပ်ႉယမ်ဝႃႈ ၼႂ်းလိူၼ် 10 မူၼ်းၼၼ်ႉ ထိုဝ်ဝႃႈတင်ႈတႄႇၼႂ်းလိူၼ် 10 မႂ်ႇ တေႃႇထိုင်လိူၼ် 10 ပူႇသဵင်ႈၼၼ်ႉၵေႃႈ ဢၼ်ပဵၼ် ဝိၺိၺ်ႇၶၼ်ႇငဝ်းၵူၼ်းႁဝ်း တီႈလႆႈႁဵတ်းဢၵုသူဝ်ႇ ၵၢၼ်ၽိတ်းပိူင်ႈ ၼႂ်းၶႂၢင်တြႃးသေလႄႈ လႆႈတၢႆၵၢႆပဵၼ်ပဵတ်ႇပဵၼ်ၽီ ၽီပဵတ်ႇပိၵ်ႉတူပိၵ်ႉတႃ ၵမ်ႈၽွင်ႈလႆႈၵႂႃႇ ၶၢမ်ႇဝေႇတၼႃႇ ဢၵုသူဝ်ႇ တီႈလႆႈႁဵတ်းသၢင်ႈမႃးတင်းလၢႆၼၼ်ႉ ဢၼ်ၵႂႃႇတူၵ်းၶမ်ယူႇ မီးၼႂ်းမိူင်းငရၢႆး တီႈလႆႈသၢင်ႈ ပိၵ်ႉတူပိၵ်ႉတႃ ဢသူႇရၵေႇတင်းလၢႆ ၸိူဝ်းၼၼ်ႉၵေႃႈ လႆႈသၢင်ႈ မိူဝ်ႈၶဝ်တူၵ်းထိုင်ယူႇ ၼႂ်းမိူင်းငရၢႆးၼၼ်ႉ လႆႈၶၢမ်ႇဝေႇတၼႃႇ ဢၵုသူဝ်ႇယူႇၼၼ်ႉ ၽုတ်းထိုင်မႃး ဝၼ်းလိူၼ် 10 မူၼ်း ႁိုဝ်ဝႃႈ တၢင်းၼႆႉၶဝ်တေႁွင်ႉဝႃႈ ဝၼ်းလိူၼ် 12 မူၼ်းၼၼ်ႉ ဢၼ်ပဵၼ်ႁူဝ်ၼႃႈထွင်ႇမူး ႁိုဝ်ဝႃႈ ဢၼ်ႁူဝ်ၼႃႈပႂ်ႉထွင်ႇ ပႂ်ႉၶေႃၶဝ်ၼၼ်ႉၵေႃႈ တေပွႆႇၶႂၢင်ႉဝၢင်းပၼ် မိူၼ် ၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ ဝၼ်းၽိတ်ႈဝၼ်းသၢင်ၼၼ်ႉလႄႈ တီႈပဵၼ်သြႃႇၸဝ်ႈၶဝ် ပိူၼ်ႈပွႆႇပၼ်ၸဝ်ႈသၢင်ႇၶဝ် မိူဝ်းႁိူၼ်းမိူဝ်းယေး မိူဝ်းၸဝ်ႈႁိူၼ်းၸဝ်ႈယေး ၸဝ်ႈပေႃႈၸဝ်ႈမႄႈၼႆႉ မၼ်းမီးလူး မိူင်းႁဝ်းၼေႃႈ။ ဢၼ်ၵၼ် ၼႂ်းဝတ်ႉၼႂ်းလိၵ်ႈၼႂ်းတြႃး တီႈ တင်းၽူႈမီးပိၺ်ႇၺႃႇၶဝ် ပိူၼ်ႈၸဝ်ႈ ပိူၼ်ႈႁေႃးဝႆႉ ပိူၼ်ႈတေႇသၼႃႇဝႆႉ ပိူၼ်ႈလၢတ်ႈဝႆႉ ၸိူဝ်းၼၼ်ႉ ဝိၺိၺ်ႇၶၼ်ႇငဝ်း တီႈၶဝ်လႆႈတုၵ်ႉၶၶၢၼ်ၸႂ် ႁႂ်ႈပွၵ်ႈၶိုၼ်းမႃးမိူင်းၵူၼ်း မႃးဝွၵ်ႇမႃးၵၢဝ်ႇပၼ် ပဵၼ်ၸိူဝ်းဢၼ် ပဵၼ်လုၵ်ႈၶဝ်တၢႆၵႂႃႇၵေႃႈ မႃးဝွၵ်ႇပၼ် မႃးလၢတ်ႈပၼ်ပေႃႈပၼ်မႄႈ ပၼ်ပူႇပၼ်ၼၢႆး ၸိူဝ်းဢၼ်ပေႃႈမႄႈၶဝ်လူႉႁၢႆတၢႆၵႂႃႇၵေႃႈ ၸိူဝ်းၶဝ်မီးဝႆႉလုၵ်ႈယိင်းလုၵ်ႈၸၢႆးၵေႃႈ ဝိၺိၺ်ႇၶၼ်ႇငဝ်းၶဝ်ၼၼ်ႉ ၶိုၼ်ႈမႃး မႃးဝွၵ်ႇ မႃးလၢတ်ႈပၼ်လုၵ်ႈပၼ်လၢင်းပၼ်လၢၼ်ၶဝ် ပီႈၼွင်ႉၸိူဝ်ႉၶိူဝ်းၽႂ် ပီႈၼွင်ႉၸိူဝ်ႉၶိူဝ်းမၼ်းၼႆၼၼ်ႉ လႆႈငိၼ်းၼႂ်းလိၵ်ႈၼႂ်းလၢႆး တီႈၶူးဝႃးဢႃႇၸၢၼ်ႇၶဝ်ၸဝ်ႈ ပိူၼ်ႈလၢတ်ႈဝႆႉၸိူင်ႉၼင်ႇၼၼ်။ ဢၼ်ၼၼ်ႉၵေႃႈ လႆႈၶိုၼ်ႈမႃးဝွၵ်ႇ မႃးလၢတ်ႈဝႃႈ လုၵ်ႈႁဝ်း လၢၼ်ႁဝ်း လၢင်းႁဝ်း ပေႃႈႁဝ်း မႄႈႁဝ်း ပူႇပႃႈၼႃႉဢႃႁဝ်း ၸိူဝ်းမီးယူႇၼႂ်းမိူင်းၵူၼ်းၼႆႉ ယႃႇပေလူင်ပေလိုမ်း ၵုသူဝ်ႇတၢင်းလီ ဢၼ်ႁဝ်းၼႆႉ လႆႈၵႂႃႇတၢႆပဵၼ် ပဵတ်ႇပဵၼ်ၽီယူႇ ၼႂ်းပႃႇသႃႉသၢင်းၶျၢင်းၵေႃႈလီ မီးယူႇၼႂ်းမိူင်းငရၢႆး လႆႈတုၵ်ႉၶၶၢၼ်ၸႂ် ၶိုၼ်းၶိုၼ်းဝၼ်းဝၼ်း ႁႃၶၢဝ်းယၢမ်း တေဝႃႈၵတ်းယဵၼ်ၼၼ်ႉ မီးပွၵ်ႈ ၶႂ်ႈၵိၼ်ၵေႃႈဢမ်ႇလႆႈၵိၼ် မႆႈမႆႈလိူတ်ႇလိူတ်ႇ လႆႈတုၵ်ႉၶယဝ်ႉၵေႃႈဢမ်ႇတၢႆ လႆႈၶၢမ်ႇဝေႇတၼႃႇယူႇၼၼ်ႉၼႆႉ တုၵ်ႉၶၶၢၼ်ၸႂ်ၼႃႇ လႆႈၶိုၼ်ႈမႃးဝွၵ်ႇမႃးၵၢဝ်ႇပၼ် ဢၼ်ပဵၼ်လုၵ်ႈလၢင်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢၼ်မီးယူႇၼႂ်းမိူင်းၵူၼ်းတင်းလၢႆၼၼ်ႉ မႃးမွၵ်ႇမႃးလၢတ်ႈပၼ်။ မၼ်းတႄႉ မၼ်းတႄႉၼႆႉ ပေႃးၶမ်ၸူဝ်ႈၼႆႉၼေႃႈ တၵႃႇၶဝ် သတိတူၺ်း သတိထွမ်ႇ ၵမ်ႈၽွင်ႈၵေႃႈဝႃႈ မႃႁဝ်ႇမႃႁွၼ် သဵင်မႃႁွင်ႉ မႃႁဝ်ႇမႃႁွၼ် ပုပ်ႉပၼ်ႇဢဝ်ၸိုင် ႁဵတ်းသင်လႄႈ မၼ်းပဵၼ်ၼၼ် ဝိၺိၺ်ႇၶၼ်ႇငဝ်းၵူၼ်းႁဝ်း တီႈတၢႆၵႂႃႇ ၶိုၼ်းပွၵ်ႈဝၢႆႇၶၢႆႇၶိုၼ်းမႃး မႃးမွၵ်ႇမႃးလၢတ်ႈပၼ်လုၵ်ႈၶဝ်ဝႃႈၼႃႇ လဵဝ်ဝႃႈ ပီႈၼွင်ႉပူႇပႃႈၼႃႉဢႃၶဝ် ပေႃႈၶဝ်မႄႈၶဝ် ၸိူဝ်းလုၵ်ႈတၢႆၵႂႃႇ မႃးလၢတ်ႈထိုင်မႄႈ၊ ၸိူဝ်းၽူဝ်ၵႂႃႇ မႃးလၢတ်ႈထိုင်မေး၊ ၸိူဝ်းမေးတၢႆၵႂႃႇၵေႃႈ မႃးလၢတ်ႈထိုင်ၽူဝ်၊ ၸိူဝ်းပီႈၼွင်ႉတၢႆၵႂႃႇၵေႃႈ မႃးလၢတ်ႈထိုင် ပီႈၼွင်ႉၸိူဝ်ႉၶိူဝ်း ႁင်းၽႂ်မၼ်း ႁဵတ်းၸိူင်ႉၼၼ် ဝႃႈ ႁဝ်းလႆႈၵႂႃႇတုၵ်ႉၶၼႃႇလူးပၼ် ယႃႇပေယိူင်ႈႁဝ်း ယႃႇပေႁဵတ်းဢၵုသူဝ်ႇ တၢင်းတုၵ်ႉၶၶၢၼ်ၸႂ် ယႃႇပေမိူၵ်ႈ ယႃႇပေလိူင်ႇ ၸိူဝ်းၼႆႉၸႃႉၵႃႈၼၼ်ႉၼႃႇ မႃးလၢတ်ႈၼႄ ဝႃႈ ၶႅၼ်းတေႃႈ လုၵ်ႈလၢၼ်ႁဝ်း ပီႈၼွင်ႉပူႇပႃႈၼႃႉဢႃႁဝ်း ႁႅၼ်းလူႇႁႅၼ်းတၢၼ်း ၸၵ်းၵူႈပၼ်ႁဝ်းသေၵမ်း ၼႆၼၼ်ႉၼႃႇ။ ပေႃးၼၼ် ပိူၼ်ႈဝႃႈ ပေႃးၶႂ်ႈပၼ်ၽီ ႁဵတ်းတၢင်းလီဝူၺ်ႇႁွတ်ႈ ၼႃႇ ၽီၶဝ်ၼႆႉ ႁဝ်းတေဢဝ် ၼိူဝ်ႉပဵၼ်မေႃႈ ၵႆႇပဵၼ်တူဝ် ၵႂၢႆးပဵၼ်တူဝ် ၵႂႃႇသၵ်းၶၼ်ၼႆႉ မၼ်းၵေႃႈ ၶၢမ်ႇႁပ်ႉတၢင်းလီလႆႈဝႃႈၼႃႇ ၽီပဵတ်ႇပိၵ်ႉတႃ ဢၼ်တေလႆႈၼၼ်ႉ မီးသင် မီးၵုသူဝ်ႇတၢင်းလီ တေလႆႈႁဵတ်းလႆႈသၢင်ႈ လႆႈၸႅၵ်ႇပၼ်ၶဝ် ၸိူဝ်းၼၼ်ႉ ၸႅၵ်ႇၶၢႆပၼ်ၵုသူဝ်ႇတၢင်းလီ ၸိူဝ်းၼၼ်ႉ ၶဝ်ၸင်ႇတေႁပ်ႉလႆႈ။ ၸင်ႇတေဝႃႈ ဢေႃႈ ၶဝ်ၶႂ်ႈၵိၼ်ၼိူဝ်ႉ ၶဝ်တေလႆႈဢဝ်ၼိူဝ်ႉၵႂႃႇဢၢပ်ႈၵႂႃႇမႅၵ်ႇၵႂႃႇပၼ်ၵၼ် ၶဝ်ဢဝ်လႆႈ ဢၼ်တေၶဝ်လႆႈၸၢမ်းၸႃးလႆႈၼၼ်ႉ လႆႈႁပ်ႉၸၢမ်းၸႃးၵုသူဝ်ႇတၢင်းလီ ႁဝ်းလႆႈၸႅၵ်ႇၶၢႆပၼ်ၶဝ်ၼၼ်ႉ ႁႂ်ႈၶဝ်ၸဵဝ်းပူၼ်ႉၸဵဝ်းလွတ်ႈ တူၵ်းၸီႉတူၵ်းသဵင်ႈ တင်းဝႃႈၸိူဝ်းႁဝ်းလုင်းၶမ်းၼႆႉၵေႃႈ လုင်းၶမ်းၼႆႉ တေလႆႈလူႉႁၢႆတၢႆၵႂႃႇ မိူဝ်ႈပီၼၼ်ႉ လိူၼ်ၼၼ်ႉ ဝၼ်းမိူဝ်ႈၼႆႉ ႁဝ်းပဵၼ်လုၵ်ႈပဵၼ်လၢၼ် ၸၢႆးသႅင်ၼၢင်းငိုၼ်းၶဝ် လႆႈလူႇလႆႈတၢၼ်းပၼ် ၵုသူဝ်ႇတၢင်းလီ တီႈလုၵ်ႈလၢင်းၵၢင်တဝ်ႈ လႆႈလူႇလႆႈတၢၼ်း ၶဝ်ႈၼမ်ႉသွမ်းပၢၼ်း ၽႃႈလိူင်သၢင်ႇၵၢၼ်း ဢေႃးၸႃႇ ၶူဝ်းလူႇၶူဝ်းတၢၼ်း တင်းလၢႆၼႆႉ ၵေႃႈႁႂ်ႈလႆႈပဵၼ် ထမ်ႇမီႇယရထ ပၸ်ႉၸေး ဢမႃး ထွၵ်ႈပၼ် ပေႃႈပၼ်မႄႈႁဝ်း ပေႃႈလုင်းၶမ်း တေလူႉႁၢႆတၢႆၵႂႃႇၼၼ်ႉ ႁႂ်ႈၸဵဝ်းပူၼ်ႉ ႁႂ်ႈၸဵဝ်းလွတ်ႈ ႁႂ်ႈလႆႈႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ် ဝႃႈၵႂႃႇတူၵ်းမီးတီႈၸႃႉၵေႃႈ ႁႂ်ႈၶၢႆတီႈလီ ၵႂႃႇတုၵ်ႉၵႃႇၶီႈယူႇၵေႃႈ ႁႂ်ႈၸဵဝ်းပူၼ်ႉၸဵဝ်းလွတ်ႈ ႁႂ်ႈလႆႈၵတ်းလႆႈယဵၼ်ၼႆ ႁဝ်းၸႅၵ်ႇၵုသူဝ်ႇတၢင်းလီ ၸႅၵ်ႇၶၢႆပၼ် လိူဝ်ၼၼ်ႉၵေႃႈ ႁဝ်းၸႅၵ်ႇၶၢႆပၼ် ဢၼ်ပဵၼ် ပေႃႈမႄႈ ပူႇပႃႈၼႃႉဢႃ သြႃႇသမႃး ၶုၼ်ၸိၵျႃး ၸဝ်ႈၶုၼ်ဢိၼ်းၶဝ်ၸဝ်ႈတင်းလၢႆ ၵွပ်ႈပိူဝ်ႈၼၼ် ၶုၼ်ၸိၵျႃးၼႆႉ ၸဝ်ႈၶုၼ်ဢိၼ်းၶဝ်ၵေႃႈ ဢမ်ႇလီလိုမ်းၵဝ်ႇၼႃႇ ၶဝ်ၸဝ်ႈၸင်ႇလႆႈပဵၼ် ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ လႆႈဝႃႈ ပုၵ်ႉၵူဝ်ႇတီႈမီးပႃႇရမီႇ ၵေႃႉၼိုင်ႈၼင်ႇၵဝ်ႇ ႁဝ်းမႃးၸဵၼ်ႇၸႃးယၢင်ႇ ၶုၼ်ၸိၵျႃး ၸဝ်ႈၶုၼ်ဢိၼ်းၶဝ်ၸဝ်ႈၼႆႉ ၽႂ်မီးပႃႇရမီႇၼမ် ၽႂ်မီးၵုသူဝ်ႇတၢင်းလီၼမ် ၽႂ်ႁဵတ်းဢၵုသူဝ်ႇယႂ်ႇ ၽွၼ်းလီၼမ်ၼႆႉ ပေႃးဝႃႈ မၼ်းလၢၵ်ႇလၢၵ်ႇလၢၵ်ႇလၢႆးလၢႆးမႃးၼႂ်းမိူင်းၵူၼ်းႁဝ်းၼၼ်ႉ ၶုၼ်ၸိၵျႃး ၸဝ်ႈၶုၼ်ဢိၼ်းၶဝ်ၼႆႉ ၶဝ်ၸဝ်ႈတေလႆႈႁူႉ ပလၢင်ႇ ၵမ်ႇပလႃႇ တီႈၶဝ်ၼင်ႈ တီႈၶဝ်ၼွၼ်းၵေႃႈ တေမႆႈလိူတ်ႇၶႅင်မႃး မီးဢၵျွင်းလွင်ႈတၢင်းၸိူင်ႉႁိုဝ်ၼႆ ၶဝ်တေလႆႈမႃးတူၺ်း ၼႂ်းမိူင်းၵူၼ်းၼႆႉ ၽႂ်ပဵၼ်ၸိူင်ႉႁိုဝ် ၽႂ်ႁဵတ်းၸိူင်ႉႁိုဝ် ၵေႃႉလႂ်ၶိင်းလႂ် ၼၢႆးလႂ် ယႃႇႁၢၼ်းသင်ႇၶႃႇ ယႃႇသေႇၼႃႇၶဝ် တူဝ်လႂ်ၼႆၼၼ်ႉ ၶဝ်ၸဝ်ႈမီး တိပ်ႉပၸၵ်ႉၶု တႃၽီၸႂ်တူၺ်းလူင်းမႃး တေလႆႈၸွႆႈၸိူင်ႉႁိုဝ် တေလႆႈ မႃးလူလႄးထိင်းတူၺ်းၸိူင်ႉႁိုဝ်ၼၼ်ႉၼႃႇ ၶဝ်ၸဝ်ႈၵေႃႈ မီးပုၼ်ႈၽွၼ်းတႃႇၶဝ်ၼၼ်ႉ လႆႈမႃးၸွႆႈမႃးထႅမ်ပၼ် မၼုသ်သတ်ႉတဝႃႇ ၼႂ်းလေႃးၵမိူင်းၵူၼ်းတင်းလၢႆ။ လႄႈၵေႃႈ ပေႃးၼၼ် ပေႃးႁဝ်းလူႇႁဝ်းတၢၼ်းၵေႃႈ ၵုသူဝ်ႇတၢင်းလီ တီႈႁဝ်းလႆႈလူႇလႆႈ တွင်းၽႃႇဝၼႃႇ လႆႈသူင်ႇမဵတ်ႉတႃႇ လႆႈလူႇလႆႈတၢၼ်း ၶဝ်ႈသူႇၽႃႇလီ ၵေႃႈဢမ်ႇလီလိုမ်းလႆႈၵေႃႈ ၶုၼ်ၸိၵျႃး ၸဝ်ႈၶုၼ်ဢိၼ်းၶဝ်ၸဝ်ႈတင်းလၢႆၼႆႉၼႃႇ ၵေႃႈႁဝ်းလူႇလႆႈၸႅၵ်ႇ လူႇလႆႈၶၢႆ လူႇလႆႈယိုၼ်ႈလႆႈပၼ် ၵုသူဝ်ႇတၢင်းလီပၼ်ၶဝ် ႁဵတ်းၼၼ်လႄႈ ပေႃးႁဝ်းလႆႈၸႅၵ်ႇလႆႈၶၢႆ လႆႈယိုၼ်ႈပၼ်ဢဝ် ၵုသူဝ်ႇတၢင်းလီၼၼ်ႉ ၵေႃႈမၼ်းတေဢမ်ႇႁူင်ဢမ်ႇႁၢႆၵႂႃႇတၢင်းလႂ် ၶဝ်ၸဝ်ႈတေလႆႈႁူႉ တေလႆႈႁဵၼ်း ပေႃးဝႃႈၶဝ်ၸဝ်ႈႁူႉလႆႈႁဵၼ်းယဝ်ႉ ၶဝ်ၵေႃႈလႆႈယိၼ်းႁူမ်ယိၼ်းၸူမ်း ၸင်ႇဝႃႈ ပေႃးႁဝ်းၶႂ်ႈပၼ်ၽီ ႁဵတ်းတၢင်းလီၸႅၵ်ႇႁွတ်ႈ ၼႆၼၼ်ႉၵေႃႈ ၸိုဝ်ႈဝႃႈ ပေႃႈမႄႈပူႇပႃႈၼႃႉဢႃ သူႇမဵဝ်းၸိူဝ်ႉၶိူဝ်း လုၵ်ႈလၢင်းၵၢင်တဝ်ႈ ၸဝ်ႈၽူဝ် လုၵ်ႈလၢင်းၼၢင်းမေး ၸိူဝ်းၶဝ်လႆႈတုၵ်ႉၶၶၢၼ်ၸႂ်မီးယူႇ ၵႃႈလၢႆ ပိတုပိတႃ သူႇရၵေႇ တင်းလၢႆၼၼ်ႉ ၵေႃႈပေႃးလႆႈၸႅၵ်ႇလႆႈၶၢႆ ၵုသူဝ်ႇတၢင်းလီ ပေႃးၶဝ်ၸဝ်ႈလႆႈႁူႉ လႆႈသႃႇထု လႆႈယိၼ်းၸွမ်း ပေႃးၼႆၸိုင် ၶဝ်ၸဝ်ႈၵေႃႈ တေလႆႈပူၼ်ႉလွတ်ႈ မူတ်းတၢၼ်ႇၸႃႇမႃႇ တီႈၶဝ်လႆႈတုၵ်ႉၶတင်းလၢႆၼႆႉ။ ဢၼ်ၼႆႉၵေႃႈ တၢမ်တီႈသြႃႇသမႃး ၶူးဝႃးဢႃႇၸၢၼ်ႇၶဝ်ၸဝ်ႈတင်းလၢႆ တီႈပိူၼ်ႈတႅမ်ႈဝႆႉၼႂ်းမူႇၼႂ်းၵျၢမ်းတင်းလၢႆ ၵေႃႈလႆႈႁၼ်ဝႆႉၸိူင်ႉၼင်ႇၼၼ်။ ၵွပ်ႈပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ ယၢင်ႇတီႈမုၼ်ၸၢင်းၸဝ်ႈဝႃႈ ႁူဝ်ၶေႃႈတြႃး ႁႂ်ႈတီႈမုၼ်ၸၢင်းၸဝ်ႈ လႆႈတႄႇဝႆႉ မိူဝ်ႈဝၼ်းၸၼ်ပူၼ်ႉၼၼ်ႉဝႃႈ ပဵၼ် ၽွၼ်းလူႇလႆႈတၢၼ်း ပွႆးမႁႃႇတုၵ်ႉ ဝႃႈငၢၼ်းသလၢၵ်ႈ ငၢၼ်းသလၢၵ်ႈ ယၢင်ႇပီႈၼွင်ႉၵူၼ်းမိူင်းၶဝ် ႁဵတ်းသၢင်ႈယူႇ တင်ႈတႄႇဝၼ်းလိူၼ် 10 မႂ်ႇ တေႃႇထိုင် ဝၼ်းလိူၼ် 10 လပ်း တႄႇတီႈဝၼ်းတီႈ ဢယေးယႂ်ႇတႄႉတႄႉၼႆႉ မိူဝ်ႈၽုၵ်ႈၼႃႇ ဝၼ်းလိူၼ် 10 မူၼ်း တၢင်းၼႂ်းပိူၼ်ႈတေထွမ်ႇတြႃး ၽႃႇသႃႇပိူၼ်ႈ ပိူၼ်ႈတေလူႇပၼ်တြႃး ပေႃႈမႄႈပူႇပႃႈၼႃႉဢႃ ပိူၼ်ႈတေလူႇပၼ်ၶဝ်ႈၸေႃႉၽၵ်းၵၢၵ်ႇ ႁႅၼ်းတူႈႁႅၼ်းတၢၼ်း ၸိူဝ်းပိူၼ်ႈပွင်ပဵၼ်လႆႈၼမ်ၵေႃႈ ႁႅၼ်းလူႇ တီႈတီႈဝႃႈဝႃႈ ၸိူဝ်းဢၼ်ပိူၼ်ႈဢမ်ႇပွင်ပဵၼ်လႆႈၼမ်ၵေႃႈ တၢၼ်ႇႁႅင်းၽႂ်ႁႅင်းမၼ်း ပိူၼ်ႈလူႇပိူၼ်ႈတၢၼ်းပၼ်။ ၵွပ်ႈပိူဝ်ႈၼၼ် ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼၼ်ႉ တင်းပီႈၼွင်ႉတႆးႁဝ်းၵေႃႈ ပဵၼ်ပုတ်ႉထၽႃႇသႃႇ၊ တင်းပီႈၼွင်ႉၵူၼ်းထႆးၵူၼ်းမိူင်းၶဝ်ၵေႃႈ ပိူၼ်ႈၵေႃႈပဵၼ်ပုတ်ႉထၽႃႇသႃႇမိူၼ်ၵၼ်။ ၵေႃႈသင်ဝႃႈ ႁဝ်းၶႂ်ႈလူႇၶႂ်ႈတၢၼ်း ယိူင်းယၼ်ဢၼ်သူ ၵေႃႈ ဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းသိၼ်ယႂ်ႇသိၼ်လူင် ဝၼ်းမႁႃႇၵုသူဝ်ႇ တီႈ သတ်ႉတဝႃႇၵမ်ႇသူင်တင်းလၢႆ လႆႈႁဵတ်းလႆႈသၢင်ႈၵၼ်။ သင်ဝႃႈႁဝ်း မိူၼ်သေ ဝူၼ်ႉႁၼ်ၵုင်ႇၵုၼ်းမုၼ်ငဝ်းပေႃႈမႄႈ လုၵ်ႈတဝ်ႈၸဝ်ႈၽူဝ် လုၵ်ႈလၢင်းၼၢင်းမေး သူမဵဝ်းၸိူဝ်ႉၶိူဝ်း ၺႃႇတိၵႃႇ သြႃႇသမႃး တင်းလၢႆ ၸိူဝ်းၶဝ်ၸဝ်ႈလႆႈၵၢမ်ႇသုတ်းမုၼ်သဵင်ႈ လပ်းတႃလိုမ်းမိူင်းၵႂႃႇၶႂ်ႈလုၵ်ႈ ၵေႃႈယင်းမီးၶၢဝ်းယၢမ်း တီႈႁဝ်းတေ လူႇတေတၢၼ်း ၵုသူဝ်ႇတၢင်းလီပၼ်ၶဝ်ယူႇ။ ၵုသူဝ်ႇတၢင်းလီ တီႈႁဝ်းလူႇတၢၼ်းၼၼ်ႉ သင်ဝႃႈၶဝ်ဢမ်ႇလႆႈႁပ်ႉ ၶဝ်ဢမ်ႇလႆႈဢဝ်ၵႂႃႇ ႁဝ်းၵူၼ်းႁဵတ်းၼၼ်ႉၼႃႇ ႁဝ်းတေလႆႈႁပ်ႉၵုသူဝ်ႇၵွၼ်ႇလီ ႁိုဝ်ဝႃႈပဵၼ်ၸိူဝ်ႉၽၼ်းပႃႇရမီႇတႃႇႁဝ်း။ ႁဝ်းဢဝ်ၵျွင်းလွင်ႈတၢင်း ၵေႃႉတီႈလူႉႁၢႆတၢႆၵႂႃႇၼၼ်ႉသေ ယိူင်းယၢၼ်ဢၼ်ၸူး တႄႉဢၼ်ႁဝ်းတေလႆႈၼမ်သေပိူၼ်ႈၼၼ်ႉ ပဵၼ်ၵူၼ်းလူႇၵူၼ်းတၢၼ်းၼၼ်ႉလႄႈ ပေႃးဝႃႈႁဝ်းတေလူႇတေတၢၼ်း ၵေႃႈသိုဝ်ႉမၢၵ်ႇလႅင်တႅင်ထူဝ်ႇ ၶဝ်ႈမုၼ်းၶဝ်ႈပွင်း ဢေႃးၸႃႇ ၼမ်ႉသူမ်ႈၼမ်ႉဝၢၼ် ဝတ်ႉထုငိုၼ်းတွင်းတင်းလၢႆ မိူဝ်ႈႁဝ်းတေႁဵတ်းၵေႃႈ ႁဝ်းပေႃးသူမ်ႈသိူဝ်း မိူဝ်ႈႁဝ်းလႆႈမႃးလူႇမႃးတၢၼ်း ၵေႃႈလႆႈႁပ်ႉ မင်ႇၵလႃႇ ၵႂၢမ်းပၼ်ပွၼ်း သင်ႇၶႃႇၸဝ်ႈၶဝ်ၵေႃႈ ႁဝ်းလႆႈၸူမ်းသိူဝ်း လႆႈႁူႉလႆႈငိၼ်း ဝၢႆးသေႁဝ်းလူႇတၢၼ်းၵႂႃႇယဝ်ႉၵေႃႈ ႁဝ်းသမ်ႉယိၼ်းၸူမ်းယိၼ်းသိူဝ်း တၢင်းၼႂ်းၵုသူဝ်ႇမၼ်း တၢင်းလီ မင်ႇၵလႃႇဢၼ်မျၢတ်ႈၼၼ်ႉ တွင်ႈလၢတ်ႈၵေႃႈ လႆႈပွင်ႇၸႂ်ၽႂ်မၼ်းယူႇၼႂ်းၼၼ်ႉ။ ၵေႃႈ ပေႃႈမႄႈတၵႃႇႁဝ်းၶဝ်တင်းလၢႆၵေႃႈ တေပွင်ႇၸႂ်ၽႂ်မၼ်းယူႇ။ ၵွပ်ႈပိူဝ်ႈၼၼ် သိၼ်ပုၼ်ႉၼၼ်ႉၵေႃႈ တြႃးၽွၼ်းလီ တီႈႁဝ်းလႆႈလူႇလႆႈတၢၼ်း မႁႃႇတုၵ်ႉၼၼ်ႉ ႁွတ်ႈထိုင်ယူႇတီႈ ၽြႃးဢလွင်းႁဝ်း တုၵ်ႉၵတႃႇၵႃႇပူဝ်ႇမေး လႆႈမိူဝ်းပၼ်သဵၼ်ႈမၢႆသလၢင်း တီႈၵူၼ်းဢဝ်သဵၼ်ႈမၢႆသလၢင်းယဝ်ႉၼႆႉ ၵူၼ်းဢဝ်သဵၼ်ႈမၢႆသလၢင်း တႃႇတေၸႅၵ်ႇၶၢႆပၼ်သင်ႇၶႃႇ ပၼ်တုၵ်ႉၵတႃႇၵႃႇပူဝ်ႇမေးၼၼ်ႉ ယွၼ်ႉပိူဝ်ႈဝႃႈ ၶဝ်မိူဝ်းဢဝ်သင်ႇၶႃႇ ပၢင်းပႃႇယႁၢၼ်းပႃးလဵဝ်ၵူၺ်းၼႆႉ ၵူၼ်းဢဝ်သဵၼ်ႈမၢႆသလၢင်းၼၼ်ႉ သမ်ႉလူင်လိုမ်းၵႂႃႇပႅတ်ႈဝႃႈ ႁႃႉ လူင်လိုမ်းၵႂႃႇပႅတ်ႈ ႁဵတ်းတၼ်းလႆႈတႅမ်ႈလႆႈမၢႆဝႆႉပၼ်ၼႃႇ။ ထိုင်ၵၢင်ၼႂ်ၸဝ်ႉမိူင်းလႅင်းမႃးၵေႃႈ တုၵ်ႉၵတႃႇၵေႃႈ ၸင်ႇမိူဝ်းထၢမ်တူၺ်း ၵူၼ်းဢဝ်သဵၼ်ႈမၢႆသလၢင်း ၸရေးမၼ်းၼႃႇၵႃႈၵၼ် မိူင်းတႆးႁဝ်းၵေႃႈၼႃႇ မိူင်းၸရေး တီႈဢဝ်သဵၼ်ႈမၢႆသလၢင်းၼၼ်ႉဝႃႈ ဢူဝ်ႈ မီးၼႆၶႃႈ ရႁၢၼ်းသင်ႇၶႃႇႁဝ်း တီႈလႆႈပၼ်တၢမ်ႇသလၢင်းဝၼ်းမိူဝ်ႈဝႃးၼၼ်ႉ သဵၼ်ႈမၢႆဝၼ်းဝႆႉမိူဝ်ႈဝႃးၼၼ်ႉ တီႈၸဝ်ႈၸရေးႁဝ်း တီႈမိူဝ်ႈမွၵ်ႇမိူဝ်ႈၵၢဝ်ႇမၼ်းဝႃႈ ႁိုဝ်ၶႃႈ ၵူ လႆႈလူႇလႆႈတၢၼ်း ၸဝ်ႈရႁၢၼ်းပႃးၼိုင်ႈၼႆၼၼ်ႉ ႁဵတ်းဝႃႈ မိူဝ်းထၢမ်တီႈၵူၼ်းဢဝ်သဵၼ်ႈမၢႆသလၢင်းမၼ်းၼၼ်ႉ ၵူၼ်းတီႈဢဝ်သဵၼ်ႈမၢႆသလၢင်းဝႃႈ ဢလူဝ်း ၸႂ်ႈတႄႉ ၵဝ်လိုမ်းလူင်လိုမ်းၵႂႃႇပႅတ်ႈမိူဝ်ႈဝႃး ၼႆဝႃႈ ရႁၢၼ်းသင်ႇၶႃႇၵေႃႈ တီႈပိူၼ်ႈမႃးပၼ်သဵၼ်ႈမၢႆသလၢင်းၼၼ်ႉၵေႃႈ ပိူၼ်ႈမႃးပၢင်းၵႂႃႇမူတ်းယဝ်ႉလူး၊ ပိူၼ်ႈမႃးပၢင်းၵႂႃႇႁိူၼ်းၽႂ်ႁိူၼ်း တၢင်းၵႂႃႇၸႅၵ်ႇၵႂႃႇဢဝ်တီႈလႂ် မႃးပၼ်ၵေႃႈ ယွၼ်းၵၼ်တူၵ်းမႃးလႃႈ မႃးယႃႇပေပၼ်တၢင်းၽိတ်းသႂ်ႇၵဝ်ၼႆဝႃႈ။ ၵမ်ႇၸၢႆးႁိုဝ်ၼႆၵေႃႈ တုၵ်ႉၵတႃႇၵေႃႈ ဢလူဝ်း တႃႇတေဝႃႈ ၵူၼ်းၽၢၼ်မႃးပၼ်သဵၼ်ႈမၢႆသလၢင်းယဝ်ႉ သမ်ႉယႃႇၼၼ်ႉပႃးၼိုင်ႈၵေႃႈ ၵဝ်ပေႃးဢမ်ႇဢဝ်မႅင်ႇဢဝ်ဝႆႉဢဝ်ပၼ် ၶႃႈၵေႃႈလႆႈမိူဝ်းၶတ်းၸႂ်ႁႅင်း မိူဝ်းလၢတ်ႈၼႄ မေးၶႃႈသေ ၵေႃႈလႆႈႁႃ ၶဝ်ႈၼမ်ႉသွမ်းပၢၼ်း လႆႈၶိုင်တၢၼ်း ႁဵတ်းသၢင်ႈဝႆႉတီႈႁဵၼ်းတီႈယေး လႆႈယိၼ်းၸူမ်းသိူဝ်း ၵိုဝ်းဝႃႈ တေလူႇတေလႆႈတၢၼ်း ၸဝ်ႈရႁၢၼ်းပႃးၼိုင်ႈၼႆလႄႈ ၶႃႈလႆႈၶတ်းၸႂ်ၵၼ်ႁဵတ်းၵၼ်ႁႃ ယၢင်ႇၸဝ်ႈရႁၢၼ်းပႃးၵေႃႈ သမ်ႉပေႃးဢမ်ႇၶၢႆႉဝႆႉပၼ်ၶႃႈၼႆဝႃႈ။ မၼ်းၵေႃႈလႆႈမႆႈၸႂ်ၶီၸႂ်ၼေႃႈ။ ဢူဝ်း တႃႇသေဝႃႈ ၵူၼ်းၽၢၼ်မၼ်းၵေႃႈ ႁွင်ႉႁွင်ႉႁႆႁႆႁႆ။ ၵမ်းၼႆႉ ၵူၼ်းဢဝ်သဵၼ်ႈမၢႆသလၢင်းၼၼ်ႉ ၸင်ႇဝၢင်းမၼ်းမႃး မႃးယႃႇပေမႆႈၸႂ် ဢၢႆႈတုၵ်ႉၵတႃႇ။ ၵွႆးၼႃႇ သင်ႇၶႃႇရႁၢၼ်းၶဝ်ၸဝ်ႈ ၵျႂႃႉမိူဝ်းႁိူၼ်းမူတ်းယဝ်ႉ ဝႃႈၼႆသေတႃႉၵေႃႈ မိူဝ်ႈလဵဝ် ၽြႃးပဵၼ်ၸဝ်ႈ မီးယူႇၼႂ်းၵုတိ ၼႂ်းၵုတိလႄႈ ၼႂ်းၵျွင်း ၽြႃးပဵၼ်ၸဝ်ႈ ယင်းမီးယူႇၼၼ်ႉၼၼ်ႉ ၽြႃးပဵၼ်ၸဝ်ႈ ယင်းပႆႇယုၵ်ႉတူဝ်ယွၼ်ႉၵႂႃႇတၢင်းလႂ်။ ၵွပ်ႈပိူဝ်ႈၼၼ် ယႂ်ႇသထေးလူင်ၶဝ် ႁူဝ်သိုၵ်းႁူဝ်ႁၢၼ်ၶဝ် ၶုၼ်ႁေႃၶမ်းၶဝ် ဢုပႃႇမူႇထမ်းၶဝ် သထေးသူၸွႆႇၶဝ် ပိူၼ်ႈဢဝ်တင်းၵွၵ်းမွၵ်ႇၵွၵ်းၽႃးသေ ယင်းပႂ်ႉမုင်ႈမွင်း တႃႇတေၽိတ်ႈပၢင်းၽြႃးပဵၼ်ၸဝ်ႈ မိူဝ်းႁပ်ႉဢဝ်ၵုသူဝ်ႇတၢင်းလီယူႇ ၼႆဝႃႈ။ ၽြႃးပဵၼ်ၸဝ်ႈ မီးၼႂ်းၵၼ်ႇထၵုတိၼၼ်ႉဢေႃႈ။ ၵွပ်ႈပိူဝ်ႈၼၼ် မႂ်းၵေႃႈ ဢဝ်တင်းၵွၵ်းမွၵ်ႇၵွၵ်းၽႃး ယႂ်ႇၶိုၼ်ႈမိူဝ်း ၽိတ်ႈပၢင်းဢဝ်ၵေႃႈ တႅင်ႇတေႃႇပုတ်ႉထၽြႃးပဵၼ်ၸဝ်ႈ မိူဝ်းႁပ်ႉဢဝ်ၵုသူဝ်ႇတၢင်းလီမႃးၼႃႇ။ သင်ဝႃႈယူႇသင်လႆႈထုၵ်ႇၽြႃးပဵၼ်ၸဝ်ႈလႄႈ တီႈၶဝ်လႆႈလူင်လိုမ်းၵၼ်ၼၼ်ႉ သင်ႇၶႃႇရႁၢၼ်းၶဝ်ၸဝ်ႈၵေႃႈ ယွၼ်ႉဝႃႈ မီးႁဵတ်းသင်ႁဵတ်းၼႆ ပႃးယဝ်ႉ ယူႇသင်ထုၵ်ႇမႂ်း မိူဝ်းပၢင်းတူၺ်းလႄႈ ၼႆဝႃႈ။ တုၵ်ႉၵတႃႇၼႆႉၵေႃႈ ပေႃးဝႃႈလႆႈငိၼ်း ၵူၼ်းဢဝ်သဵၼ်ႈမၢႆသလၢင်းၼၼ်ႉ မွၵ်ႇပၼ်ၸိူင်ႉၼၼ်ယဝ်ႉၵေႃႈ မၼ်းၵေႃႈ ႁူမ်ႁူမ်ၸူမ်းၸူမ်းသိူဝ်းသိူဝ်းဝႃႈ ၵုသူဝ်ႇတၢင်းလီ တီႈၶႃႈႁဝ်း လႆႈၶိုင်သၢင်ႈႁၢင်ႈပွင် တႃႇတေၵၢပ်ႈသွမ်းၵၢပ်ႈပၢၼ်း ရႁၢၼ်းသင်ႇၶႃႇၵဝ်ၸဝ်ႈပႃးၼင်ႇၼၼ်။ ႁႅၼ်းတေႃႈ ပုတ်ႉထ ၽြႃးပဵၼ်ၸဝ်ႈ မီးၸႂ်ၵရုၼႃႇ ဢဵတ်းလူႁေ ႁပ်ႉဢဝ်ၵွၵ်းမွၵ်ႇၵွၵ်းၽႃးၶႃႈ ႁႂ်ႈလႆႈၵၢပ်ႈလႆႈတၢၼ်း ၶဝ်ႈၼမ်ႉသွမ်းပၢၼ်းသေၵမ်းၶႃႈ ၼႆ မၼ်းၵေႃႈဝူၼ်ႉၼႂ်းၸႂ် ဢထိထၢၼ်ႇ ၼႂ်းၸႂ်ၸိူင်ႉၼၼ်ၼႆ။ ၵမ်းၼႆႉ ၸိူဝ်းပဵၼ်သထေးၶဝ် ပိူၼ်ႈယိပ်းၵွၵ်းမွၵ်ႇ၊ ၸိူဝ်းပဵၼ်ၵတေႃႇၶမ်းၶဝ် ပိူၼ်ႈယိပ်းၵွၵ်းမွၵ်ႇၵွၵ်းၽႃးပႂ်ႉ၊ ၸိူဝ်းပဵၼ် ပူႇပႃႇမူႇထၢမ်း ၽူႈသိုၵ်းႁူဝ်ႁၢၼ်ၶဝ်ၵေႃႈ ပိူၼ်ႈၵေႃႈ ယိပ်းၵွၵ်းမွၵ်ႇၵွၵ်းၽႃးပႂ်ႉၵၼ်ၵႂႃႇၼႃႇ၊ ပိူၼ်ႈၵေႃႈဢမ်ႇႁတ်းၶိုၼ်ႈမိူဝ်းၼႂ်းၵုတီႈ တီႈပုတ်ႉထၽြႃးပဵၼ်ၸဝ်ႈၵိင်ႇယူႇၼၼ်ႉ။ ၵေႃႈတုၵ်ႉၵတႃႇ လႆႈငိၼ်းဝႃႈၸိူင်ႉၼၼ်ၵေႃႈ မၼ်းၵေႃႈ ဢမ်ႇၵူဝ်ဢမ်ႇႁႄ ဢမ်ႇၵူဝ်ဢမ်ႇဢၢႆဢႃႉၼႃႇ၊ ၵူဝ်ဢမ်ႇလႆႈလူႇလႆႈတၢၼ်းၼႆ ၵၼ်ၵႃႈၵုတီႈ ၶိုၼ်ႈၶုၼ်လႆမိူဝ်း မိူဝ်းယူႇတၢင်းၼွၵ်ႈသေတႄႉ တၢင်ႇမိူဝ်း ၶုပ်ႉၶဝ်ႇၼပ်ႉယမ် ပုတ်ႉထၽြႃးပဵၼ်ၸဝ်ႈ တိုၵ်ႉမီးယူႇတၢင်းၼႂ်းၵုတီႈ ၼၼ်ႉၼႆႉ မၼ်းၵေႃႈၸင်ႇဝႃႈ ဢူဝ်း ပုတ်ႉထၽြႃးပဵၼ်ၸဝ်ႈၶႃႈ ၶႃႈၼႆႉ ပဵၼ်တီႈ ၵူၼ်းတင်းလၢႆ မုင်ႈတႃတူၺ်းသေ ၶႃႈၼႆႉ ပဵၼ်တီႈတုၵ်ႉၶၶၢၼ်ၸႂ် တိူဝ်းပိူၼ်ႈတင်းမိူင်းတီႈၶႃႈယဝ်ႉ။ ၼႂ်းမိူင်းပႃႇရႃႇၼသီႇၼႆႉ ဢမ်ႇမီးၽႂ်တီႈတုၵ်ႉၶမိူၼ်ၶႃႈ။ ၵွပ်ႈပိူဝ်ႈၼၼ် မိူဝ်ႈဝႃး ၶႃႈၸိူဝ်းၼၼ်ႉ တူၼ်တူဝ်ၶႃႈတၵႃႇၶဝ် လႆႈမႃးပၼ် သဵၼ်ႈမၢႆသလၢင်းဝႆႉတီႈၸဝ်ႈၸရေးၶဝ် သဵၼ်ႈမၢႆသလၢင်း တႃႇတေၵၢပ်ႈသွမ်းၵၢပ်ႈပၢၼ်းတီႈယႃႇႁၢင်ႈၶဝ်ၼႆလႄႈ ၸဝ်ႈၸရေးၼၼ်ႉၵေႃႈ လူင်လိုမ်းပႅတ်ႈသေ ၶႃႈၵေႃႈဢမ်ႇလႆႈၵၢပ်ႈဢမ်ႇလႆႈတၢၼ်း လႆႈၸဝ်ႈရႁၢၼ်းသင်ႇၶႃႇသေၸဝ်ႈသေပႃး ၶႅၼ်းတေႃႈ ပုတ်ႉထၽြႃးပဵၼ်ၸဝ်ႈ မီးၸႂ်မဵတ်ႉတႃႇၵရုၼႃႇ ဢဵတ်းလူၼိူဝ်ၶႃႈႁဝ်း တုၵ်ႉၵတႃႇၵူၼ်းၽၢၼ် တင်းၽူဝ်တင်းမေး ႁႂ်ႈလႆႈလူလႆႈတၢၼ်း ၶဝ်ႈၼမ်ႉသွမ်းပၢၼ်းႁေ တႃႇၼိုင်ႈၶႃႈၼႆႉ။ ၶႅၼ်းတေႃႈ ၽိတ်ႈပၢင်းၽြႃးပဵၼ်ၸဝ်ႈ မီးၸႂ်ၵရုၼႃႇ ဢဵတ်းလူႁပ်ႉဢဝ် ၵွၵ်းမွၵ်ႇယႃႈၶဝ်ႈတႅၵ်ႇၶဝ်ႈ တုၵ်ႉၵတႃႇၵူၼ်းၽၢၼ်သေၵမ်းၼႆႉ။ တီႈတႄႉၵေႃႈ ၽြႃးပဵၼ်ၸဝ်ႈၵေႃႈ ပေႃးလႆႈသုၺၢၼ်ႇႁၼ်ဝႃႈ ဝၼ်းမိူဝ်ႈၼႆႉ တေလႆႈၶျွတ်ႈသတ်ႉတဝႃႇၵမ်ႇသွင် ယိင်းလႂ်ၸၢႆးလႂ် သတ်ႉတဝႃႇတူဝ်လႂ် ၼႂ်းလေႃးၵႃႉၼေႃႈၼႆႉ ၽြႃးပဵၼ်ၸဝ်ႈၵေႃႈ ပေႃးသုၺၢၼ်ႇႁၼ်ဝႆႉဢွၼ်တၢင်း ႁဵတ်းၼႆ ၽြႃးပဵၼ်ၸဝ်ႈ ဢမ်ႇဢွၵ်ႇၵၼ်ႇထၵုတီႇ ယွၼ်ႉပိူဝ်ႈဝႃႈ ဝၼ်းမိူဝ်ႈၼႆႉ တေလႆႈၶျွတ်ႈဢဝ် ၸၢႆးတုၵ်ႉၵတႃႇၶႃႈ ၽူႈဢွၵ်ႇၶုၼ်ၽူႈၼၢင်းမေးၼႆလႄႈ ၽြႃးပဵၼ်ၸဝ်ႈ ၸင်ႇဢွၵ်ႇမႃးၼႂ်းၵၼ်ႇထၵုတီႇ ယင်းပႂ်ႉမုင်ႈမွင်း ၸၢႆးတုၵ်ႉၵတႃႇမႃးယူႇၼႆၼၼ်ႉ။ ပေႃးဝႃႈလႆႈငိၼ်း ၶေႃႈၽိတ်ႈမွၵ်ႇပၢင်းထိုင် ပုတ်ႉထၽြႃးပဵၼ်ၸဝ်ႈ ၸိူင်ႉၼၼ်ယဝ်ႉၵေႃႈ ၽြႃးပဵၼ်ၸဝ်ႈ ၸင်ႇပိုတ်ႇပတူ။ ပေႃးဝႃႈပိုတ်ႇပတူယဝ်ႉၵေႃႈ ဢဝ်သပိတ်ႉၼၼ်ႉ ယုၵ်ႉပၼ် ဢၢပ်ႈပၼ်ၼႂ်းမိုဝ်း ၸၢႆးတုၵ်ႉၵတႃႇ။ ပေႃးဢၢပ်ႈပၼ်ၼႂ်းမိုဝ်း ၸၢႆးတုၵ်ႉၵတႃႇၵေႃႈ ၸၢႆးတုၵ်ႉၵတႃႇၵေႃႈ ၸူမ်းၸူမ်းသိူဝ်းသိူဝ်းဝႃႈ ဢလူဝ်း ၵုသူဝ်ႇတၢင်းလီ ဝၼ်းမိူဝ်ႈၼႆႉ တေလႆႈလူလႆႈတၢၼ်း ပုတ်ႉထၽြႃးပဵၼ်ၸဝ်ႈ တူၼ်ဢၼ် သင်ႇၵေႇမူတ်းသႂ် တူၼ်ဢၼ်မီးသိၼ်မီးထမ်း တူၼ်တီႈမီးၵရုၼႃႇ ႁၵ်ႉၼိူဝ်သတ်ႉတဝႃႇတင်းလၢႆ လႆႈယိၼ်းႁူမ်ယိၼ်းၸူမ်း ၸူမ်းၸူမ်းသိူဝ်းသိူဝ်း။ ပေႃးဝႃႈမၼ်းၸၢႆးၸူမ်းၸူမ်းသိူဝ်းသိူဝ်းၸိူင်ႉၼၼ်ယဝ်ႉ ၸိူဝ်းဢၼ်ပဵၼ်ဢမၢတ်ႈၽွင်းမိူင်း ပူႇပႃႇမူႇထမ်း သထေးၵူၼ်းမီးၶဝ် ၶုၼ်ႁေႃၶမ်းၶဝ် တင်းလၢႆ ဢၼ်ပိူၼ်ႈပႂ်ႉမုင်ႈမွင်း ပႂ်ႉႁပ်ႉ ပႂ်ႉပၢင်းၽြႃးပဵၼ်ၸဝ်ႈႁၼ်ယူႇၼၼ်ႉ ဢလူဝ်း ဢၢႆႈတုၵ်ႉၵတႃႇၼႆႉ ၽြႃးပဵၼ်ၸဝ်ႈ ဢမ်ႇႁူႉယူႇ သမ်ႉဢဝ်သပိတ်ႉလူင်းမႃးပၼ် တုၵ်ႉၵတႃႇ မႃးတေဢဝ်သင်ၵၢပ်ႈ သင်ဢဝ်သင်လူႇ ဢဝ်သင်တၢၼ်းပၼ် ပုတ်ႉထၽြႃးပဵၼ်ၸဝ်ႈ ဢမ်ႇႁူႉ ၶႄႇၺႃးၶဝ်ႈတူမ်ႈ ၶႄႇၺႃးၶဝ်ႈလၢႆလၢႆၵေႃႈ ဢမ်ႇႁူႉ ႁႂ်ႈတေမီးၶဝ်ႈတီႈပၵ်းဝၢၼ်သင် မၼ်းဢမ်ႇၵိုင်ႇတၢၼ်ႇ ၽြႃးပဵၼ်ၸဝ်ႈလႄႈ ႁပ်ႉဢဝ်ၸိူင်ႉၼၼ်ၼႆဝႃႈ။ ပေႃးၸိူင်ႉၼၼ်တႄႉ ႁဝ်းတေယွၼ်းဢဝ်သပိတ်ႉမၼ်းၼၼ်ႉႁေ ႁဝ်းတေဢဝ်ၸဝ်ႈရႁၢၼ်းတီႈႁဝ်းၼႆႉ ပၼ်မၼ်းဢဝ်ၵေႃႈလႆႈၵႃႈ ၶဝ်ဝႃႈၼႆဝႃႈၼႃႇ။ ၸိူဝ်းသထေးၵူၼ်းမီး ပူႇပႃႇမူႇထမ်း ၶုၼ်ႁေႃၶမ်းၶဝ် ၸိူဝ်းဢၼ်ပၵ်းပႂ်ႉၸိူဝ်းၼၼ်ႉၵေႃႈ သင်ႇပၢင်မၼ်း ဢၢႆႈတုၵ်ႉၵတႃႇ သပိတ်ႉႁဝ်းၼၼ်ႉ မႃးဢဝ်ပၼ်ႁဝ်းႁေ ၽြႃးၼၼ်ႉၼႃႇ ႁဝ်းတေပၢင်းမိူဝ်းၶဝ် ႁဝ်းတေဢဝ်ၸဝ်ႈရႁၢၼ်းပၼ်မႃးပၢင်းၵႂႃႇ ဢမ်ႇၼၼ်ၵေႃႈ တေဢဝ်ၸဝ်ႈသၢင်ႇပၼ်မႃးပၢင်းၵႂႃႇ ယွၼ်းဢဝ်သပိတ်ႉၵၼ်ၸိူင်ႉၼၼ် ဢၢႆႈတုၵ်ႉၵတႃႇဝႃႈ ၵေႃႈဢမ်ႇပၼ် ၵေႃႈသင်ႇထုၵ်ႇလႆႈလူလႆႈတၢၼ်းၼႃႇ မီးၸိူင်ႉႁိုဝ်ၵေႃႈ တေလူလႆႈတၢၼ်းၸိူင်ႉၼၼ်ၼၼ်ႉဝႃႈ။ ႁဵတ်းၼၼ်ၼႃႇ။ ၶဝ်ၵေႃႈဢမ်ႇၸႂ်ႈႁိုဝ်ၼေႃႈ၊ တေဝႃႈႁႅင်းလင်တႄႉတႄႉၵေႃႈ ဢၼ်ၼႃႇၽြႃးပဵၼ်ၸဝ်ႈ ယင်းဝႃႈၼႆႉ AI ၽြႃးပဵၼ်ၸဝ်ႈ ၵေႃႈဢမ်ႇႁတ်းဝႃႈၸိူင်ႉၼႆတႄႉ။ တႄႉသထေးၵူၼ်းမီး ၸဝ်ႈၶုၼ်ၶဝ်ၼႆႉၼႆႉ ပေႃးလႆႈႁၼ် တၢင်းလီၵုသူဝ်ႇ ဢၼ်လီဢၼ်မျၢတ်ႈ ၵႂႃႇတူၵ်းၺႃးတီႈတုၵ်ႉၶတႃႇၵူၼ်းၽၢၼ်ၼႆႉ ၶဝ်ၸွမ်းတၢင်ႇၵႂႃႇၼႃႇ။ ဢဝ်မႃးတူၺ်းၼင်ႇၼၼ်ၼႆႉ ႁဵတ်းႁႂ်ႈမၼ်းၵေႃႈဢမ်ႇထွမ်ႇသေထွမ်ႇမႃးၼၼ်ႉ ၵမ်ႈဢဝ်သပိတ်ႉႁႂ်ႈပႆမိူဝ်း ၵမ်းၼႆႉ ၶဝ်ၵေႃႈယွၼ်းသိုဝ်ႉဢဝ်ၵေႃႈဢမ်ႇပၼ်၊ ယွၼ်းဝႃႈႁိုဝ်ၵေႃႈဢမ်ႇပၼ်၊ ယွၼ်းလႅၵ်ႈဢဝ်ၵေႃႈဢမ်ႇလႆႈ။ ၶဝ်ၸင်ႇဝူၼ်ႉဝႃႈ ဢၢႆႈတုၵ်ႉၶတႃႇၼႆႉ မၼ်းတေဢဝ်သင် ၶဝ်ႈႁၢင်ႈၽၵ်းႁၢင်ႈ တေၵၢပ်ႈ တေလူႇတေလွင်းၽြႃးပဵၼ်ၸဝ်ႈ ၼႆမႃး။ ႁဝ်းပေႃးမိူဝ်းတူၺ်းၶဝ်ႈၽၵ်းမၼ်းလူး ၼႆ ၶဝ်ထၢင်ႇလဵၵ်ႉမၼ်းၸိူင်ႉၼၼ်ၼႃႇ။ ပေႃးဝႃႈၶဝ်ထၢင်ႇလဵၵ်ႉၸိူင်ႉၼၼ်ယဝ်ႉၼႆ ၶုၼ်ၸိၵျႃး ၸဝ်ႈၶုၼ်ဢိၼ်းၼႆႉ လႆႈႁူႉၼမ်ႉၵၢင်ၸႂ် ပေႃႈမႄႈၵူၼ်းမိူင်းဝႃႈ ထၢင်ႇလဵၵ်ႉၸၢႆးတုၵ်ႉၶတႃႇ ဝႃႈ ၸၢႆးၶုၼ်တုၵ်ႉၶတႃႇ မီးႁၢင်ႈတႃႇတေတူၺ်းတၼ်း ပုတ်ႉထၽြႃးပဵၼ်ၸဝ်ႈၼႆ ၶုၼ်ဢိၼ်း ၶုၼ်ၸိၵျႃးၼႆႉ လႆႈႁူႉလႆႈငိၼ်းၼမ်ႉၸႂ် လႆႈႁူႉၵၢင်ၸႂ်ၵူၼ်းမိူင်းၸိူင်ႉၼၼ်ယဝ်ႉၵေႃႈ ၶုၼ်ဢိၼ်းၼႆႉ ၸင်ႇၽၢၼ်ႇသၢင်း ဢယႃႇၸႃႇ ၶဝ်ႈတီႈၽၵ်း ဢၼ်ႁွမ်ဢၼ်ႁိုၼ်း တင်းလၢႆၼႆႉ ဢဝ်မႃးသႂ်ႇ ဢယႃႇၸႃႇ ၶဝ်ႈၽၵ်းၽီၼႆႉၼႃႇ မၼ်းတေပိူင်ႈထိုင်ၼေႃႈ ဢယႃႇၸႃႇ ၶဝ်ႈၽၵ်းၽီၼႆႉ။ တႄႇဝႃႈ ဢၼ်ႁဝ်းႁၼ်ယူႇ တီႈပိူၼ်ႈလႆႈတၢင်ႇ ၽီၸဝ်ႈတီးဝႃႈ ၽီၸဝ်ႈဝၢၼ်ႈၼႃႇ ၽီၸဝ်ႈပေႃႈၸဝ်ႈသူင် ဢၼ်ၸိူဝ်းၼၼ်ႉၼႃႇ ပဵၼ်ထႅင်ႈလၢႆးၼိုင်ႈၼေႃႈ။ ဢၼ်ၼၼ်ႉတႄႉ ႁဝ်းၵေႃႈလႆႈႁၼ်ၵၼ်ယူႇ ပဵၼ်ၼိူဝ်ႉလၢပ်ႈၵေႃႈၼိူဝ်ႉလၢပ်ႈ ၵေႃႈပဵၼ်ၽၵ်း မႆႉသႂ်ႇၶိူဝ်းၵေႃႈ ႁဝ်းႁၼ်ၵၼ်ယူႇ မၢၵ်ႇမႆႉမၢၵ်ႇတွၵ်ႇ ႁဝ်းႁၼ်ၵၼ်ယူႇ။ ဢၼ်ၼၼ်ႉတႄႉ ၽီတီႈဝႃႈ ၶုၼ်ၸိၵျႃး ၸဝ်ႈၶုၼ်ဢိၼ်းၶဝ် ဢဝ်ဢယႃႇၸႃႇ ၶဝ်ႈၽၵ်းမိူင်းၽီမႃးၼႆႉ မၼ်းၸႂ်ႈၸိူင်ႉၼၼ် ပဵၼ်ထႅင်ႈမဵဝ်းၼိုင်ႈ။ ၽႂ်လႆႈၵိၼ်ၵေႃႈ ပေႃး ၵတ်းပေႃးသၢၼ်ႇၶဝ်ႈၼႂ်းလုပ်ႇၼႂ်းဢဵၼ်ၼႃႇ။ ၼႆၵေႃႈ လီဢၢမ်းၵေႃႈ ၶဝ်ႈၽၵ်းၽီ ၶုၼ်ၸိၵျႃး ၸဝ်ႈၶုၼ်ဢိၼ်းၶဝ် တီႈပိူၼ်ႈဢဝ်ၽၢၼ်ႇသၢင်းၶဝ် ၼႂ်းမိူင်းၽီလူင်းမႃးၼၼ်ႉ ပေႃးလႆႈၵိၼ်ၼႆၵေႃႈ ဢမ်ႇၸႂ်ႈငၢႆႈငၢႆႈ ႁွမ်ပႅတ်ႈတင်းမိူင်းဢႃႈၼႃႇ။ ၵမ်ႈၽွင်ႈၵေႃႈဝႃႈ ႁွမ်သင်ဢေႃႈ ၵူႈဝၼ်းၼႃႇ ဢမ်ႇလႆႈငိၼ်းလႆႈႁွမ်မိူၼ်ၼႆဢႃႈ မၼ်းႁွမ်သင်ၼႆ ၶဝ်ၸင်ႇမိူဝ်းၶွင်ႉတူၺ်းၼႆၵေႃႈ မိူဝ်းငွၵ်ႈတူၺ်းတီႈႁိူၼ်းၼႆႉ တုၵ်ႉၶတႃႇၼႆႉ ပေႃးဝႃႈ ၶုၼ်ၸိၵျႃး ၸင်ႇၽၢၼ်ႇ ႁဵတ်းၵူၼ်းထဝ်ႈလူင်းမႃး ႁဵတ်းႁႂ်ႈမႃး ႁဵတ်းၵူၼ်းမိုဝ်းၶဝ်ႈမိုဝ်းၽၵ်း ပႂ်ႉၵၢပ်ႈ သွမ်းၵၢပ်ႈပၢၼ်း ပုတ်ႉထၽြႃးပဵၼ်ၸဝ်ႈ မီးယူႇတီႈႁိူၼ်းၶႃႈၼၼ်ႉလူး။ ၽၢၼ်ႇမႃးႁဵတ်းၼၼ် ႁဵတ်းၼၼ်ယဝ်ႉ ပေႃးဝႃႈ ၸၢႆးတုၵ်ႉၶတႃႇၵေႃႈ ပၢင်းၽြႃးပဵၼ်ၸဝ်ႈမိူဝ်း ပေႃးမိူဝ်းယဝ်ႉ ၶဝ်ၵေႃႈမိူဝ်းၶွင်ႉတူၺ်းတဵင်ႈၵေႃႈဝႃႈ ၶေႃႈပၢၼ်ၵူၼ်းမိူင်း ၽူႈပႃႇမူႇထမ်း သထေးၵူၼ်းမီးၶဝ်ၼႃႇ ပေႃးဝႃႈလႆႈငိၼ်းဢယႃႇၸႃႇ ဢၢႆၶဝ်ႈၽၵ်းတုၵ်ႉၶတႃႇၼၼ်ႉ ၸိူင်ႉၼၼ်ၼၼ်ႉၵေႃႈ ၶဝ်ၵေႃႈ တီႈၶဝ်ၵၢင်ၸႂ်ယူႇမႃး ထၢင်ႇထိူမ်ထၢင်ႇၽိတ်းတင်းလၢႆၼၼ်ႉၵေႃႈ ယၢင်ႇႁၢင်ႈတေမဝ်ပၢင်ၵႂႃႇၵေႃႈ မိူၼ်ပဵၼ်လႆႈၼေႃႈ။ ယွၼ်ႉပိူဝ်ႈဝႃႈ ဢယႃႇၸႃႇၶဝ်ႈၽၵ်းၵၼ် မၼ်းလၢၵ်ႇလၢႆးတူႈသၢၼ်ၼႃႇလူး။ ယႃႇပေဢမ်ႇတွၼ်ႈယၢမ်ႈငိၼ်းၵေႃႈငိၼ်း ဢမ်ႇတွၼ်ႈလႆႈႁၼ်ၵေႃႈႁၼ်။ ႁဵတ်းၼၼ်ယဝ်ႉ ပေႃးဝႃႈ ပုတ်ႉထၽြႃးပဵၼ်ၸဝ်ႈ ၸႃႉထိုင်ႁိူၼ်းထိုင်ယေးယဝ်ႉၼႆ တုၵ်ႉၶတႃႇၵေႃႈ ပွၵ်ႈၶုၼ်ပေႃႈၼၢင်းမေး ၵပ်းၶုၼ်ၶီႈၸႃး တီႈၽၢၼ်ႇသၢင်း ပဵၼ်ၵူၼ်းထဝ်ႈ မႃးႁဵတ်းဝႆႉဝိၸႃႇ တေမႃးမိူဝ်းၶဝ်ႈႁူမ်ႈၽၵ်းတင်းလၢႆၼၼ်ႉ လႆႈၵၢပ်ႈလႆႈတၢၼ်း ၶဝ်ႈၼမ်ႉသွမ်းပၢၼ်းယဝ်ႉၼႆ ၽြႃးဢၼုမေႃးတၼႃႇႁူမ်ၸူမ်း ပၼ်ဢၼုမေႃးတၼႃႇ ၸၢႆးတုၵ်ႉၶတႃႇၶႃႈ ပေႃႈမႄႈ လႆႈထွမ်ႇလိၼ်ထမ်းၵႂၢမ်းသွၼ် ၵေႃႈၸူမ်းၸူမ်းသိူဝ်းသိူဝ်းဝႃႈၼႃႇ။ လႆႈယိၼ်းၸိူဝ်း မုင်ႈၸႃႉၸေႇတၼႃႇ မိူဝ်ႈလူႇမိူဝ်ႈတၢၼ်းၵေႃႈ ၸူမ်းၸူမ်းသိူဝ်းသိူဝ်းသိူဝ်း ႁဵတ်းၸိူင်ႉၼၼ်သေယဝ်ႉ ပေႃးဝႃႈၽြႃးပဵၼ်ၸဝ်ႈသုင်းသွမ်း ယဝ်ႉလီငၢမ်း သုင်းသွမ်းယဝ်ႉၵေႃႈ ဢၼုမေႃးတၼႃႇပၼ်ပွၼ်း ပၼ်တြႃးတီႈတုၵ်ႉၶတႃႇၶႃႈ ပေႃႈမႄႈတင်းလၢႆ ၵေႃႈလႆႈထွမ်ႇလႆႈငိၼ်းယဝ်ႉ ႁဵတ်းၼၼ်ၼႆ သုင်းသွမ်းယဝ်ႉၵေႃႈ ၸၢႆးတုၵ်ႉၶတႃႇၼၼ်ႉ ၸင်ႇမိူဝ်းသူင်ႇၽြႃးပဵၼ်ၸဝ်ႈဢႃႈၼႃႇ။ ၶုၼ်ၸိၵျႃး ၸဝ်ႈၶုၼ်ဢိၼ်းၼၼ်ႉၵေႃႈ ၸင်ႇၸွမ်းမိူဝ်းတၢင်းလင်ၵေႃႈ ၸွမ်းမိူဝ်းတၢင်းလင် တုၵ်ႉၶတႃႇၵေႃႈ ႁွပ်ႈသပိတ်ႉႁေ မိူဝ်းသူင်ႇၽြႃးပဵၼ်ၸဝ်ႈ။ ၶုၼ်ဢိၼ်းၼၼ်ႉ မိူဝ်းထိုင်ပွတ်းတၢင်းသေ ၶိုၼ်းပွၵ်ႈဝၢႆႇပၢႆၶိုၼ်းမႃးၶိုၼ်း။ ၸၢႆးတုၵ်ႉၶတႃႇၼၼ်ႉတႄႉ ၵေႃႈလႆႈႁပ်ႉဢဝ်သပိတ်ႉႁေ မိူဝ်းသူင်ႇထိုင်ၵျွင်း မိူဝ်းထိုင်ၵျွင်း။ ပေႃးၸၢႆးတုၵ်ႉၶတႃႇၼႆႉ ႁပ်ႉဢဝ်သပိတ်ႉ မိူဝ်းသူင်ႇထိုင်ၵျွင်းယဝ်ႉၼႆ ထိုင်ပွတ်းတၢင်း ၶိုၼ်းပွၵ်ႈဝၢႆႇပၢႆၶိုၼ်းမႃး။ မႃးႁႅၼ်ၶိုၼ်ႈၵွင်းၵၢင်ၵၢင်ႁၢဝ် တေဝႃႈ ဢိူဝ်ႈ တုၵ်ႉၵတႃႇၵႃႈပေႃႈမႄႈၼႆႉ ဢၼ်ၶႃႈလႆႈလူႇလႆႈတၢၼ်း ပုတ်ႉထၽြႃးပဵၼ်ၸဝ်ႈ ဝၼ်းမိူဝ်ႈၼႆႉ ၶုၼ်ဢိၼ်းၼႆႉ တၢင်ႇမႃးသူးၺၢၼ်ႇတူၺ်းဝႃႈ ၸွင်ႇၸေႇတၼႃႇၶႃႈ မူတ်းသႂ် ၸွင်ႇၶႃႈမီးၼမ်ႉၸႂ် ၶႂ်ႈလူႇၶႂ်ႈတၢၼ်း ၸိုၼ်ႈၸၢင်ႇ မျၢတ်ႈထွတ်ႈ တင်းၽူဝ်တင်းမေးႁႃႉ ၼႆႉ မႃးသူးၺၢၼ်ႇတူၺ်းဝႃႈ ဢိူဝ်ႈ ၸႂ်ႈ တုၵ်ႉၵတႃႇၵႃႈၼႆႉ တင်ႈတႄႇၶႃႈလႆႈႁပ်ႉဢဝ် ပုၼ်ႈၽွၼ်း တေဝႃႈ တေလႆႈတူၵ်း ၸဝ်ႈရႁၢၼ်းပႃးၼိုင်ႈၼႆၼၼ်ႉၵေႃႈ ၶဝ်ၵေႃႈၼႆႉ ၶတ်းၸႂ်သႂ်ႇႁႅင်း ယိၼ်းႁူမ်ယိၼ်းၸူမ်း ဢေႃႈ ၵႂႃႇႁပ်ႉၸၢင်ႈ တမ်ႇၶဝ်ႈပိူၼ်ႈဝႃႈ ၵႂႃႇႁပ်ႉၸၢင်ႈ ၽႃႇၽိုၼ်း ၽဵဝ်ႈၶီႈဝူဝ်း ထူဝ်းၶီႈမႃႉ လႆႈၽဵဝ်ႈလႆႈႁဵတ်းလႆႈသၢင်ႈၼႆႉ ပဵၼ်ၵႃႇယၵုသူဝ်ႇတင်းတူဝ် လႆႈၵႂႃႇႁဵတ်းႁႃမႃး ဢမ်ႇလၵ်ႉဢမ်ႇလူဢမ်ႇလွမ် ဢမ်ႇၶႂ်ႈလႆႈၵႂႃႇပႅတ်ႉၵႂႃႇလိင်ႇၽႂ်မႃး တႃႇၼၵုသူဝ်ႇ တင်းတီႈတီႈၶႃႈလႆႈမႃးၵေႃႈ မူတ်းသႂ်လူင်ၼႆ ၼႆ ၶုၼ်ဢိၼ်းၵေႃႈ သူးၺၢၼ်ႇ လႆႈမီးတိပ်ႉပၸၵ်ႉၶုၺၢၼ်ႇ ႁူႉႁၼ်ၵေႃႈဝႃႈ ၶုၼ်ဢိၼ်းၵေႃႈၼႃႇ တႃႇၼတီႈၶႃႈတေဢဝ်မႃးလူႇမႃးတၢၼ်းၵေႃႈ မူတ်းသႂ် ၸႂ်ၶႃႈၵေႃႈ မူတ်းသႂ်သႂ်ၵေႃႈ ဢမ်ႇၵႃး တုၵ်ႉၵတႃႇၵႃႈပေႃႈမႄႈၼႆႉၵေႃႈ ပဵၼ်ၵူၼ်းတီႈမီးသိၼ်မီးထမ်းဢႃႉ တုၵ်ႉၶၽၢၼ် ၶႅၼ်းၶၼ်ၸႂ်ၵေႃႈ ပဵၼ်ၵူၼ်းတီႈမီးသိၼ်မီးထမ်း တိၼ်ဢမ်ႇပဵၼ် ၶႅၼ်ဢမ်ႇယွၼ်ႇ ဢမ်ႇလၵ်ႉဢမ်ႇလွမ် ၶူဝ်းၶွင်ဢုတ်ႉၸႃႇပိတ်ႉၸေး တီႈပိူၼ်ႈယိပ်းပၼ်ၵေႃႈ ဢမ်ႇဢဝ် ၵႂၢမ်းမၢၼ်ႇ ၸိုဝ်ႈဢမ်ႇၸႂ်ႈၵေႃႈ ဢမ်ႇပႅတ်ႈဢမ်ႇလၢတ်ႈ ဢမ်ႇႁႂ်ႈပိူၼ်ႈပူႇလႆႈလူႉလႆႈသုမ်း ၸိူဝ်းၼႆႉ ၸႂ်ၵႂႃႇၵေႃႈ ဢမ်ႇလၢတ်ႈဢမ်ႇႁဵတ်းဢႃႉ တီႈမၼ်းဢမ်ႇထုၵ်ႇမႅၼ်ႈ လႆႈၽိတ်းၼိူဝ်လုၵ်ႈလၢင်းၼၢင်းမေးၸဝ်ႈၽူဝ်ပိူၼ်ႈ ၸိူဝ်းၼၼ်ႉ ၸႂ်ၵႂႃႇၵေႃႈ ဝႄႈၵႆၵႆ လွင်ႈၵိၼ်လဝ်ႈမဝ်းယႃႈ တီႈမၼ်းမီးထမ်း ဢမ်ႇႁူႉသိၼ်ႁူႉထမ်း ဢမ်ႇႁူႉပေႃႈမႄႈ ဢမ်ႇႁူႉၵုင်ႇတႃႇၼ သီႇလ ၽႃႇဝၼႃႇ ဢမ်ႇႁူႉတၢင်းလီၵုသူဝ်ႇၼၼ်ႉ ဢၼ်ၼၼ်ႉၵေႃႈ ဝႄႈၵႆၵႆ ဢမ်ႇၵိၼ်ဢမ်ႇသူတ်း ၸိူဝ်းၼႆႉ ၸႂ်ၵႂႃႇ လွင်ႈတႃႇတေၶႃႈသတ်း ၶႃႈၸႂ်ပိူၼ်ႈ ႁႂ်ႈပိူၼ်ႈလႆႈလူႉ ပၢင်ႇပၼ်ႇယၢပ်ႇယၢၼ်းၶၼ်ၸႂ် လႆႈတၢႆၵွပ်ႈၼႂ်းတိၼ်ၼႂ်းမိုဝ်းၶဝ်ၵေႃႈ ဢမ်ႇႁဵတ်း မိူဝ်ႈၶဝ်တုၵ်ႉၶၵေႃႈ ၵႂႃႇႁႃၶႄႈႁႃၽိုၼ်း ႁႃမွၵ်ႇႁႃမၢၵ်ႇ ဢွၵ်ႇၼႂ်းထိူၼ်ႇၽႃႉ ႁႄႉမႃးဝၼ်းတႃႇၼႂ်းထိူၼ်ႇၽႃႉသၢမ်ႁဵင် ၼႂ်းႁူၺ်ႈၼႂ်းလွႆ ႁႄႉမႃးၶၢႆလဵင်ႉ ဢသၢၵ်ႈသၢႆၸႂ်ၵႂႃႇ ပဵၼ်ဝၼ်းပဵၼ်ဝၼ်း။ ယွၼ်ႉပိူဝ်ႈၵူၼ်းႁဝ်းၼႆႉ မၼ်းမီးလီမီးႁၢႆႉ မီးမႆႈမီးၵတ်း မီးတုၵ်ႉမီးၽၢၼ် ၼႃႇ ဢၵုသူဝ်ႇၵၢမ်ႇ ၽၢၼ်ပၼ်မိူဝ်ႈ ထိုင်တေလႆႈတုၵ်ႉၶၵေႃႈ တေလႆႈတုၵ်ႉၶ တႄႇဝႃႈ ပေႃးလႆႈတုၵ်ႉၶ ဢဝ်ပဵၼ်သင်တေလီ။ ၽြႃးပဵၼ်ၸဝ်ႈဝႃႈ မိူဝ်ႈႁဝ်းလႆႈတုၵ်ႉၺႃးတုၵ်ႉၶ ဢဝ်ပဵၼ်သင်ႇဝေႇၵတြႃးၼႆႉ လီသေပိူၼ်ႈဝႃႈ ယႃႇပေဢဝ်ပဵၼ်တေႃးသမေႃးႁ။ တႄႇၵူၼ်းႁဝ်းမိူဝ်ႈလဵဝ်ၼႆႉ သမ်ႉၸႂ်ႈၸိူင်ႉၼၼ် ပေႃးႁဝ်းလႆႈတုၵ်ႉၺႃး ထူပ်းၺႃးတုၵ်ႉၶ သမ်ႉဢဝ်ပဵၼ်ၸႂ်လေႃးၽ တေႃးသ မေႃးႁၼမ် ဢမ်ႇမိူၼ်ၵၼ်ၼႃႇ မၼ်းၵေႃႈလၢၵ်ႇလၢႆးၵၼ်တင်း ၽြႃးလွင်းသူတေႃႇၵွင်း ၽူႈလီၵူၼ်းမျၢတ်ႈၶဝ်ၸဝ်ႈ ၽြႃးလွင်းသူတေႃႇၵွင်း ၽူႈလီၵူၼ်းမျၢတ်ႈၶဝ်ၸဝ်ႈၼႆႉ မိူဝ်ႈထူပ်းၺႃးတုၵ်ႉၶၼၼ်ႉ ၶဝ်ၸဝ်ႈဢဝ်ပဵၼ်သင်ႇဝေႇၵ။ သင်ႇဝေႇၵၼၼ်ႉ ပိူၼ်ႈၵေႃႈဝူၼ်ႉဝႃႈ ဢိူဝ်ႈ တီႈၸၢတ်ႈၵွၼ်ႇဝၼ်းလင်ႁဝ်း ဢမ်ႇလႆႈလူႇလႆႈထၢၼ်း လႆႈႁဵတ်းလႆႈသၢင်ႈၵၢၼ်လီမႃးၼမ် လႆႈပဵၼ်ဢၵုသူဝ်ႇၵေႃႇသဝေႃးလၢမ်းၼၼ်ႉ ၼုၵ်ႉတူဝ်ၼုၵ်ႉၸႂ်ၼုၵ်ႉၶိတ်ႉႁဝ်းလႄႈ ႁဝ်းလႆႈမႃးႁၢင်ႈၸႃႉ ႁဝ်းလႆႈမႃးတုၵ်ႉၶ ဢမ်ႇမီးငိုၼ်းမီးၶမ်း ဢမ်ႇမီးၶဝ်ႈတီႈၵိၼ် ဢမ်ႇမီးႁိူၼ်းတီႈယူႇ ႁႄႉပိူၼ်ႈတေၶိုၼ်းဝူၼ်ႉႁၼ်သင်ႇဝေႇၵတြႃးၸိူင်ႉၼၼ်ဝႃႈ မိူဝ်ႈၸၢတ်ႈၵွၼ်ႇႁဝ်းလႆႈတုၵ်ႉၶမႃးယဝ်ႉ ၸၢတ်ႈၼႆႉႁဝ်းတေယူႇမဝ်မဝ်မၢင်မၢင် ႁဝ်းၵေႃႈဢမ်ႇႁဵတ်းသၢင်ႈၵုသူဝ်ႇတၢင်းလီ မီးသိၼ်မီးထမ်း ဢၼ်ပိူၼ်ႈလႆႈၸိုင် ၸၢတ်ႈၼႃႈႁဝ်းသမ်ႉတေလႆႈတုၵ်ႉၶလိူဝ်ၼႆႉ ပၢၵ်ႇဝူၼ်ႉႁဵၼ်းဝူၼ်ႉလူးၵွၼ်ႇၼႆ ပိူၼ်ႈဢဝ်ပဵၼ်သင်ႇဝေႇၵတြႃးၸိူင်ႉၼၼ် ဢဝ်မႃးသွၼ်တူဝ်သွၼ်ၸႂ်။ တႄႇၵူၼ်းႁဝ်းမိူဝ်ႈလဵဝ်ၼၼ်ႉ ပေႃးဝႃႈတုၵ်ႉၶမႃးၸိူင်ႉၼၼ်ၼႃႇ သမ်ႉၸႂ်ႈမဵဝ်းၼၼ်ႉ တုၵ်ႉၶမႃးယဝ်ႉ ၵမ်းမၼ်းတူဝ်မၼ်းပဵၼ်ဢဝ် မိူၼ်တင်းၼူၽႆးမီးႁၢင်ႈ တီႈၵမ်းတႆးႁဝ်းဝႃႈၼၼ်ႉၼႃႇ ႁၼ်သင်ၵေႃႈဢဝ်ၼၼ်ႉ ႁၼ်ၽၵ်းမႆႉသႂ်ႇၶိူဝ်းပိူၼ်ႈၼႂ်းသူၼ်ၼႂ်းႁိူၵ်ႈ လႆႈတွင်ႈလႆႈထၢမ်လႆႈယွၼ်းၵေႃႈ တိၼ်ပဵၼ်ၶႅၼ်ယွၼ်ႇ ၵေႃႈလၵ်ႉဢဝ် ယိပ်းဢဝ် လွမ်ဢဝ် ၸိူဝ်းၼႆႉၸႃႉၵႃႈၼၼ်ႉ ၸၢင်ႈႁဵတ်းဝႃႈ ဝေႇၼေႇယသတ်ႉတဝႃႇ ၵူၼ်းႁဝ်းၼႆႉၼႃႇ ပေႃးၶၢတ်ႇသိၼ်ထမ်း တင်းၽြႃးလွင်း သူတေႃႇၵွင်းၶဝ် တီႈပိူၼ်ႈတုၵ်ႉၶလႄႈ တင်းပုတ်ႉႁဝ်းယူႇယူႇ တီႈတုၵ်ႉၶၼၼ်ႉ လၢႆးမၼ်း တႃႇႁဵတ်းတႃႇသၢင်ႈတႃႇဝႄႈမၼ်း မိူၼ်ၵၼ်ၼႃႇ။ ၽြႃးလွင်းသူတေႃႇၵွင်းၶဝ်လႄႈ ပိူၼ်ႈလႆႈဢဝ်ပဵၼ်သင်ႇဝေႇၵတြႃးသေ လႆႈသွၼ်တူဝ်သွၼ်ၸႂ် ဢၼ်ႁဝ်းသမ်ႉဢဝ်ပဵၼ်တေႃးသမေႃးႁ ၼေႃႈ ၽၢၼ်ႇၼႆႉ ဢူဝ်ႈ ပဵၼ်ဝူတ်ႉသင် ပဵၼ်ၵၢမ်ႇသင် ၵဝ်ပဵၼ်မႃးတုၵ်ႉၶ ပဵၼ်ဢၼ်ၼႆႉၼႆႉၼႆႉ ၺႃးသင်ပွင်ၼၼ်ႉၼႃႇ။ ၶူဝ်းၶွင်ႁိူၼ်းယေး ပဵၼ်မိတ်ႈ ပဵၼ်သေႃႉ ပဵၼ်သဵမ် လူတ်ႉလႃးၵႃးၶီႇ ၵိုတ်းၵႅၼ်ႇ ဢၼ်ၶွင်ပိူၼ်ႈမီးယူႇ ၶႂ်ႈမႃးပဵၼ်ၶွင်ႁဝ်းၵေႃႈမီးလူး။ ငိုၼ်းၶမ်းပိူၼ်ႈႁွႆႈၶေႃး ႁွႆႈတိၼ် သႂ်ႇတိၼ်သႂ်ႇမိုဝ်းပိူၼ်ႈယူႇၵေႃႈ ၵႂႃႇလၵ်ႉၵႂႃႇလွမ် ၵႂႃႇၸူၼ် ၵႂႃႇပူၵ်းၵႂႃႇႁႅမ် ဢဝ်မႃးပဵၼ်ၶွင်ႁဝ်းၵေႃႈမီးလူး။ လုၵ်ႈလၢင်းၼၢင်းမေးပိူၼ်ႈႁၢင်ႈလီ ၶႂ်ႈဢထမ်ႇမတဵၵ်းတဵင် ဢဝ်ပဵၼ်ၶွင်ပိူၼ်ႈမႃးပဵၼ်မေးႁဝ်း ၸိူဝ်းၼႆႉၼမ်ၼႃႇ။ သတ်ႉတဝႃႇၵၢမ်ႇသွင်ၵူၼ်းႁဝ်းသမ်ႉ ဢဝ်ပဵၼ်လေႃးၽ တေႃးသ မေႃးႁ ၽြႃးလွင်းသူတေႃႇၵွင်းၶဝ် သမ်ႉပိူၼ်ႈဢဝ်ပဵၼ်သင်ဝေႇၵ ၼႆ တၢင်းႁဵတ်း ၽြႃးလွင်းသူတေႃႇၵွင်းၼႆႉ တၢင်းႁဵတ်းၵူၼ်းႁဝ်းဢမ်ႇမိူၼ်ၵၼ်။ ႁဵတ်းၼၼ်သေယဝ်ႉ ပေႃးဝႃႈ ၶုၼ်ၸိတ်ႉၵျႃး ၸဝ်ႈၶုၼ်ဢိၼ်းၼၼ်ႉလႆႈ သုတိပၸၵ်ႉၶုၺၢၼ်ႇ ႁၼ်ၼႂ်းၼမ်ႉၸႂ် တုၵ်ႉၵတႃႇၶႃႈ ပေႃႈမႄႈယဝ်ႉၼႆ ၶုၼ်ဢိၼ်း ၶုၼ်ၸိတ်ႉၵျႃးၼၼ်ႉ ၸင်ႇ ၵၢင်ႇၵၢင်ႁၢဝ်သေ လႆႈႁဵၼ်းပဵၼ်ယတၼႃႇၶုၼ်ၼႆႉ ၸဵတ်းပႃးဝႃႈၼႃႇ။ ၽူၼ်ငိုၼ်းၽူၼ်ၶမ်း တူၵ်းလူင်းမႃးသႂ်ႇၼႂ်းႁိူၼ်း တုၵ်ႉၵတႃႇၶႃႈ ပေႃႈမႄႈၼၼ်ႉ ပုတ်းပဵၼ်မူတ်းဝႃႈၼႃႇ။ ယတၼႃႇၶုၼ်ၼႆႉ ၸဵတ်းပႃးၼႆႉၼႃႇ ၶူဝ်းငိုၼ်းၶူဝ်းၶမ်း မၢၵ်ႇဝႅၼ်ၶႅၼ်ႁူ မွင်းၵူၺ်း ၶိူင်ႈၼုင်ႈတၢင်းမႆ ၶိူင်ႈၵိၼ်ၶိူင်ႈယမ်ႉ လၢႆဢၼ်လၢႆမဵဝ်း တူၵ်းသႂ်ႇၼႂ်းႁိူၼ်း ၸၢႆးတုၵ်ႉၵတႃႇၶႃႈ ပေႃႈမႄႈၼၼ်ႉ ပေႃးထူဝ်း မႄႈမၼ်းၵေႃႈ တူၵ်းၸႂ်လႆႈတိုၼ်ႇမႃး ႁႃတီႈၼင်ႈ သၵ်းသွၵ်ႇ သၵ်းၶိုပ်ႈ သၵ်းဝႃးၵေႃႈ ပေႃးမီး တဵမ်ပႅတ်ႈမူတ်း ၼႂ်းႁိူၼ်းၼွၼ်းၶႃႈၼၼ်ႉၼႃႇ သုမ်ႉဢွပ်ႇၵၼ်ၶႃႈၼၼ်ႉ။ ၼၢင်းမႄႈမၼ်းၵေႃႈ ၸင်ႇၵႃႈလႆႈယုတ်ႈယၢႆႉသုတ်ႉသတ်း ဢွၵ်ႇမႃးယူႇတၢင်းၼွၵ်ႈၸၢၼ်းၼႆဝႃႇ။ တၢင်းၼွၵ်ႈႁိူၼ်းၶႃႈၼႆႉ ယူႇတၢင်းၼွၵ်ႈႁိူၼ်းၼႆႉ မိုဝ်းသမ်ႉဢႅင်ႇႁႂ်ႈပႆတူၺ်း တူၺ်းယူႇၼႂ်းႁိူၼ်း။ ဢလူဝ်း ၵႃႈပဵၼ်ငိုၼ်း ၵႃႈပဵၼ်ၶမ်း ၵႃႈပဵၼ်ၵႅဝ်ႈ ၵႃႈပဵၼ်သႅင် မၢၵ်ႇဝႅၼ်ၶႅၼ်ႁူ မွင်းၵူၺ်း ပဵၼ်ၶဝ်ႈပဵၼ်ၽၵ်း ၶိူင်ႈၸႂ်ႉတၢင်းသွႆတႃ လၢႆမဵဝ်း တူၵ်းသႂ်ႇၼႂ်းႁိူၼ်းႁႃး ပူတဵမ်ႁူဝ်သဵင်ႈ။ ဢူဝ်း ၼၢင်းမႄႈမၼ်းၵေႃႈ ၸူမ်းဢႃႈ ၼၢင်းတုၵ်ႉၵတႃႇၼၼ်ႉၼႃႇ ယွၼ်ႉပိူဝ်ႈႁဝ်းလႆႈလူႇလႆႈတၢၼ်း ၶဝ်ႈၼမ်ႉသွမ်းပၢၼ်း တီႈႁႃႁဵတ်းႁႃမႃးတင်းလၢႆၵေႃႈ ဢမ်ႇလႆႈလၵ်ႉလႆႈလူႇ ဢမ်ႇလႆႈဢထမ်ႇမတဵၵ်းတဵင်ၽႂ် လႆႈမႃးလႆႈလူႇလႆႈတၢၼ်း မိူဝ်ႈၼႆႉလႆႈမျၢတ်ႈၼႃႇ ၵုသူဝ်ႇတၢင်းလီၼႆႉ သင်ႁူႉၼၼ် ႁဝ်းႁဵတ်းတႄႇမိူဝ်ႈလႂ်လႂ်ၼႆႉ မၼ်းယင်းသေလၢႆယူႇၼႃႇ သေလၢႆယူႇ။ တီႈဝႃႈ မိူဝ်ႈပူၼ်ႉမႃးၼၼ်ႉၵေႃႈ ယင်းဢမ်ႇလႆႈထွမ်ႇလႆႈငိၼ်း ဢမ်ႇလႆႈႁူႉလႆႈႁၼ် တီႈသတေႃႇၵွင်း ၽူႈလီၵူၼ်းမျၢတ်ႈၶဝ် ပိူၼ်ႈတႅၵ်ႈတူၼ်ႈသူၼ်းသေႃးလၢတ်ႈၼႆႉ ၵမ်ႈၽွင်ႈၵေႃႈ ၵူၼ်းႁဝ်းၼႆႉ မၼ်းမိူၼ်ၵၼ် ပဵၼ်ယဝ်ႉၸင်ႇႁူႉ လူႉယဝ်ႉၸင်ႇမေႃ ပႆႇပဵၼ်ပႆႇႁူႉ ပႆႇလူႉပႆႇမေႃၵေႃႈမီးလူး။ ၵူၼ်းႁဝ်း ၵမ်ႈၽွင်ႈပဵၼ်ယဝ်ႉၵေႃႈဢမ်ႇႁူႉ လူႉယဝ်ႉၵေႃႈဢမ်ႇမေႃ ၸိူဝ်းၼႆႉၵေႃႈမီးယူႇမိူၼ်ၵၼ်။ တေမႃးတူၺ်းၼင်ႇ ပုၵ်ႉၵူဝ်ႇၽူႈလီၵူၼ်းမျၢတ်ႈ သူတေႃႇၵွင်း လႄႈ တုၵ်ႉၵတႃႇၶဝ်ၸဝ်ႈ မိူဝ်ႈပိူၼ်ႈလႆႈၶၢမ်ႇဝေႇတၼႃႇ ဢၵုသူဝ်ႇ မိူဝ်ႈပိူၼ်ႈလႆႈၶၢမ်ႇ ဝူတ်ႈတၢမ်ႇၵျၢမ်ႇမႃႇၼၼ်ႉ တေလႆႈၶၢမ်ႇ။ မိူဝ်ႈၶၢမ်ႇမႃးယဝ်ႉၵေႃႈ ပိူၼ်ႈဢဝ်ပဵၼ်သင်ဝေႇၵ ဢဝ်ပဵၼ်တြႃးသွၼ်တူဝ်သွၼ်ၸႂ် ပိူၼ်ႈငိၼ်းမိူဝ်ႇ ငိၼ်းၸၢၼ်ႈ ငိၼ်းဢိမ်ႇ ၶႂ်ႈပူၼ်ႉၶႂ်ႈလွတ်ႈ လွင်ႈတုၵ်ႉၶၶၢၼ်ၸႂ်တင်းလၢႆၼၼ်ႉ ၶတ်းၸႂ်ႁဵတ်း တၢင်းလီ ၵမ်သိၼ်ၽႃႇဝၼႃႇ တၢၼ်းဢမ်ႇလႆႈၵေႃႈ ၵမ်သိၼ်ၽႃႇဝၼႃႇ။ ၸိူင်ႉၼႆ ၸႃႉၵႂႃႇ တႄႉ ၵူၼ်းႁဝ်းမိူဝ်ႈလဵဝ်ၼၼ်ႉ ၵေႃႈမီးငိုၼ်း တေမိူဝ်းၵၢၼ်မိူဝ်းၵျွင်း ၵေႃႈမီးသိူဝ်ႈလီၶူဝ်းလီ သိူဝ်ႈမႂ်ႇၶူဝ်းမႂ်ႇ တေမိူဝ်းၵၢၼ်မိူဝ်းၵျွင်း ၵမ်ႉၸၢင်ႈမိူဝ်း တေမိူဝ်းၵမ်သိၼ်ၼွၼ်းၵျွင်း ၵေႃႈမီး တေလႆႈယဵၵ်ႈၶႃႈ မီးၶဝ်ႈတေၵိၼ် ဢမ်ႇမီးငိုၼ်းတေၸၢႆႇ ႁဵတ်းၼႆ ၵမ်းၼႆႉၵေႃႈ လုၵ်ႈၼွင်ႇတႃႉ ၽူဝ်ၼွင်ႇတႃႉ မေးၼွင်ႇတႃႉ ဢၼ်ၼႆႉၼႃႇ ပဵၼ်ဢၼ်ၼွင်ႇတႃႉ ႁႂ်ႈသဵင်ႈမူတ်းၼၼ်ႉၼႃႇ။ ၵူၼ်းႁဝ်းမိူဝ်ႈလဵဝ် သမ်ႉပဵၼ်ၼၼ် ပေႃးၼွင်ႇတႃႉၵေႃႈ ၵုသူဝ်ႇတၢင်းလီၼၼ်ႉ ၸၢင်ႈလုတ်ႈၸၢင်ႈပဝ်ႇသမ်ႉၼႆ။ ႁဵတ်းၼၼ်ယဝ်ႉ ၸၢႆးတုၵ်ႉၵတႃႇ မိူဝ်းသူင်ႇၽြႃးပဵၼ်ၸဝ်ႈ ၶိုၼ်းပွၵ်ႈဝၢႆႇၽၢႆႇၶိုၼ်းမႃး ပေႃးမႃးထိုင် ဢမ်ႇၵႆႁိူၼ်းၼၼ်ႉ မႃးႁၼ်မေးမၼ်း မႃးၸုၵ်းယူႇတၢင်းၼွၵ်ႈႁိူၼ်းၼႆဝႃႈ ႁဵတ်းသင်မိူဝ်ႈၼႆႉ ၼၢင်းမေး ၼၢင်းတုၵ်ႉၵတႃႇၼႆႉ မိူဝ်ႈၵူႈဝၼ်းၼႆႉ ယူႇၼႂ်းႁိူၼ်းတႃႇသေႇ တင်းဝၼ်းတင်းဝၼ်း မိူဝ်ႈၼႆႉ ႁၼ်ပေလၢၵ်ႇလၢႆးထူးသၢၼ်းၼႆႉ ဢွၵ်ႇမႃးယူႇတၢင်းၼွၵ်ႈၼႆႉ ၼႆဝႃႈ။ မႃးႁၼ်မေးမၼ်း ပေႃးမေးမၼ်းႁၼ်မၼ်းမႃးၵေႃႈ ဢူဝ်း ၸူမ်းၸူမ်းသူႈသူႈ မိုဝ်းတုပ်ႉတိၼ်တုပ်ႉမိုဝ်း ၸင်ႇဝၢင်းၽူဝ်မၼ်း ဢလူဝ်း သူမႃးတူၺ်းလူး မိူဝ်ႈၼႆႉ ႁဝ်းလႆႈလူႇလႆႈတၢၼ်း ၶဝ်ႈၼမ်ႉသွမ်းပၢၼ်း တီႈပုတ်ႉထၽြႃးပဵၼ်ၸဝ်ႈႁဝ်း မျၢတ်ႈၼႃႇ ၵုသူဝ်ႇယႂ်ႇၼႃႇ သူ သူမႃးတူၺ်းလူး ၼႂ်းႁိူၼ်းၼႂ်းယေးၼႆႉ ပဵၼ်ငိုၼ်းပဵၼ်ၶမ်း မၢၵ်ႇပဵၼ်မွင်းၵူၺ်း ဢူဝ်း ၶိူင်ႈၸႂ်ႉၶူဝ်းတိုဝ်းလၢႆလၢႆ သူမႃးတူၺ်းလူး တေဝႃႈ ငိုၼ်းၼင်ႇငိုၼ်း ၶမ်းၼင်ႇၶမ်း ႁဝ်းဢဝ်မႃးသူမ်ႈၼႃႇ။ ၵမ်းၼႆႉ တုၵ်ႉၵတႃႇၵေႃႈ လႆႈမႃးႁၼ် တုၵ်ႉၵတႃႇၵေႃႈ လႆႈမႃးႁၼ်ၵေႃႈ ဢူဝ်း ႁူမ်ႁူမ်ၸူမ်းၸူမ်းသိူဝ်းသိူဝ်း ႁႂ်ႈၼၼ်ၵေႃႈ ဢူဝ်း ၵုသူဝ်ႇတၢင်းလီႁဝ်း လႆႈလူႇလႆႈတၢၼ်းမိူဝ်ႈၼႆႉ ၼႆလႄႈဝႃႈ ယႂ်ႇမျၢတ်ႈၵႂၢင်ႈၶႂၢင် ၵူၺ်းၼႃႇ ၶူဝ်းငိုၼ်းၶူဝ်းၶမ်း ယႂ်ႇမွၵ်ႈၼမ်မွၵ်ႈဢၼ်ၼႆႉ ႁဝ်းတေလူဝ်ႇလႆႈမိူဝ်းတၢင်ႇမိူဝ်းသၢင်ႈ မိူဝ်းမွၵ်ႇမိူဝ်းၵၢဝ်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပူႇပႃႇမူႇထမ်းၶဝ် ဢမ်ႇၼၼ် ပိူၼ်ႈတေဝႃႈ ႁဝ်းၵႂႃႇလၵ်ႉငိုၼ်းလၵ်ႉၶမ်းပိူၼ်ႈမႃး ပဵၼ်ၼႆပဵၼ်ၼႆ တေပဵၼ်ဢပျၢတ်ႈသႂ်ႇတူဝ် ၼႆဝႃႈ။ ၶူဝ်းငိုၼ်းၶူဝ်းၶမ်းၼမ်တႄႉၼႆႉ မၼ်းၸႂ်ႈပႃႇရမီႇ ပဵၼ်ၵၢမ်ႇၵုသူဝ်ႇ မၼ်းပေႃႇမႃးၼႂ်းၼမ်ႉၼႂ်းလိၼ် ၸဝ်ႈမုၼ်ယႂ်ႇ ပဵၼ်ၵၢမ်ႇပဵၼ်မုၼ် ပႃႇရမီႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၼႆဝႃႈ တုၵ်ႉၵတႃႇၼႆႉၼႃႇ။ မိူဝ်ႈပိူၼ်ႈမီးမႃးၵေႃႈ ဢမ်ႇမိူၼ်ၵူၼ်းႁဝ်းတႄႉ ၼမ်ႉၸႂ်ၵူၼ်းလီလႄႈ ၼမ်ႉၸႂ်ပုထုၸၼ်ႇႁဝ်းၼႆႉ မၼ်းၵေႃႈတႅၵ်ႇတၢင်ႇၵၼ်တႄႉၵႃႈႁဝ်းၼႃႇ။ ၵူၼ်းၽၢၼ်ႁဝ်းမီးမႃးမိူဝ်ႈလဵဝ်ၼႆႉ ဢူဝ်း ဢမ်ႇၶႂ်ႈတူၺ်းၼႃႈတူၺ်းတႃၼႆႉ သဵင်တိၼ်သိၼ်ႈတိၼ်ၵူၼ် မုင်ႈၽပ်ႉၽပ်ႉၽိပ်ႉၽိပ်ႉဢႃႈၼေႃႈ။ ပေႃးမီးၵႃးမႂ်ႇမႃးၼႆႉ လႅဝ်း မႂ်ႇသုတ်းလႅဝ်း ဢူဝ်း ၵူမ်ႈလႆႈႁေႃႈဝႆး ၵူမ်ႈလႆႈၶပ်းဝႆး ၵူၼ်းႁဝ်းၼၼ်ႉမီးမႃႇၼႃႉ ပေႃးမီးငိုၼ်းၶမ်းမႃးၵေႃႈ မီးမႃႇၼႃႉၵိုၵ်းမႃးပႃး ၼႃႇ ၵေႃႈမီး ၵေႃႈၸႃႉ သဵၼ်ႈၼႆႉၸႃႉၵႃႈ သမ်ႉမီးမႃႇၼႃႉ တေႃးသ ၵိုၵ်းမႃးပႃး။ တႄႉ ပုၵ်ႉၵူဝ်ႇၽြႃးလွင်း ၵူၼ်းလီၼၼ်ႉ ပိူၼ်ႈမီးၸိူင်ႉၼၼ်။ ထိုင်ဝႃႈမီးငိုၼ်းမီးၶမ်း မူတ်းတဵမ်ႁိူၼ်းမႃးၵေႃႈ ယင်းဝႃႈ ဢမ်ႇပႆႇၸႂ်ႈၶွင်ႁဝ်း၊ ငိုၼ်းၶမ်းၸိူဝ်းၼႆႉ ပဵၼ်ၶူဝ်းၶွင်ၼွၵ်ႈတူဝ်။ လႄႈ မိူဝ်းပွၵ်ႈမိူဝ်းၵဝ်ႇ ၼိူဝ်ၸဝ်ႈၼိူဝ်ႁူဝ် ႁႂ်ႈပိူၼ်ႈမႃးသိမ်းဢဝ် ႁႂ်ႈပဵၼ်ၶွင်ၵိုၵ်းဝၢၼ်ႈၵိုၵ်းမိူင်း ဢမ်ႇၸၢင်ႈထုၵ်ႇမႃး ပိူၼ်ႈတေၼႄႁဝ်းၵႂႃႇလၵ်ႉၵၼ်။ ၸႂ်လေႃးၽပိူၼ်ႈၼၼ်ႉ ပဝ်ႇပၢင်ႇ တႄႉၵူၼ်းႁဝ်းမိူဝ်ႈလဵဝ်ၼၼ်ႉ ၸႂ်ႈၸိူင်ႉၼၼ် ၸႂ်လေႃးၽတေၼမ်လိူဝ်မႃးလိူဝ်ၵဝ်ႇ မီးလႆႈ။ ႁဵတ်းၼၼ်ယဝ်ႉ ပေႃးတုၵ်ႉၵတႃႇ ဝူၼ်ႉလႆႈၸိူင်ႉၼၼ်ၵေႃႈ ၸင်ႇမိူဝ်းလၢတ်ႈၼႄၶုၼ်ႁေႃၶမ်းဝႃႈ လၢတ်ႈၼႄၶုၼ်ႁေႃၶမ်းၶဝ်ဝႃႈ ဢဝ်လေႃႉဢဝ်လႃး ဢဝ်ယထႃးမိူဝ်းတေႃႇ ငိုၼ်းၶမ်းၼႂ်းႁိူၼ်းၶဝ် ၶဝ်ၼၼ်ႉပဵၼ် တဵမ်ဢေႇသဵင်ႈမူတ်းၼႆဝႃႈၼေႃႈ။ ဢၼ်ၼႆႉပဵၼ်ၵၢမ်ႇ ၵုသူဝ်ႇၸဝ်ႈၶမ်း ဢုပ်ႉဝၢၼ်ႈပိူင်မိူင်းၶဝ် ယူႇၸွမ်းသိၼ်ၵိၼ်ၸွမ်းထမ်း ၼႆၶႅၼ်းၵေႃႈ ၸဝ်ႈႁွင်ႉဢဝ်ပူႇပႃႇမူႇထမ်း ဢမၢတ်ႈၽူင်းမိူင်းၶဝ် ၸဝ်ႈဢဝ်လေႃႉဢဝ်ၵႃး ဢဝ်လေႃႉဢဝ်လႃး ယထႃးမိူဝ်းတၢင်ႇဢဝ် ဢဝ်မႃးဝႆႉၼႂ်းႁၢင်ႈၼႂ်းႁေႃၼႆၶႃႈလႃႈ ၼႆဝႃႈ။ ၵမ်းၼႆႉ ၶုၼ်ႁေႃၶမ်းၵေႃႈ လႆႈႁူႉလႆႈငိၼ်းဝႃႈ ဢၵျွင်းလွင်ႈတၢင်းၸိူင်ႉႁိုဝ် ႁဵတ်းႁႂ်ႈငိုၼ်းၶမ်းမႃးတဵမ်ႁိူၼ်းတဵမ်ယေးၼႆ ၶဝ်ၵေႃႈလၢတ်ႈၼႄ ဢၵျွင်းလွင်ႈတၢင်းဝႃႈ ၶႃႈၵေႃႈတုၵ်ႉၶၶၢၼ်ၸႂ် လႆႈၵၢပ်ႈလႆႈတၢၼ်း ၶဝ်ၼမ်းသွၼ်ပၢၼ်ပုတ်ႉထၽြႃးပဵၼ်ၸဝ်ႈ ဝၼ်းမိူဝ်ႈၼႆႉ ၶုၼ်ႁေႃၶမ်းၵေႃႈ ၸင်ႇဝႃႈ ဢမ်ႇပဵၼ်သင် ၵေႃႈတေၸႂ်ႉပူႇပႃႇမူႇထမ်းၶဝ် လူတ်ႉ ဢဝ်လေႃႉလႃးမိူဝ်းတၢင်ႇမႃး ၵူၺ်းၵႃႈ ငိုၼ်းၶမ်းၸိူဝ်းၼႆႉမႃး ၵဝ် မၼ်းၸႂ်ႈၵၢမ်ႇၵဝ် ပႃႇရမီႇၵဝ် ပဵၼ်ၵုသူဝ်ႇတၢင်းလီၶိူဝ်း ပဵၼ်ၶွင်ၶိူဝ်း ၵမ်ႇဢဝ်ၼႆဝႃႈ ဢဝ်တေႃႇတၢင်ႇမႃးၵေႃႈလႆႈ ဢမ်ႇပဵၼ်သင် ၵေႃႈတေလူလူမ်ထိင်းတူၺ်းပၼ် ပေႃးၼၼ်ၵေႃႈ တေၸႅၵ်ႇၽႄပၼ်ၶၼ်ၶိူဝ်း ၶိူဝ်း ႁဵတ်းႁိူၼ်းလူင် ၵေႃႈတေၸႂ်ႉလႃႈသမ်ႇမႃးၶဝ် ႁဵတ်းႁိူၼ်းႁဵတ်းယေးပၼ်ၶိူဝ်း ၼႆဝႃႈ ၵႂႃႇတူၺ်းတီႈႁိူၼ်းၼိုင်ႈ ႁိူၼ်းၵဝ်ႇသထေးလူင် မိူဝ်ႈၵူႈပွၵ်ႈပွၵ်ႈၼၼ်ႉ ၸႂ်ႉပိူၼ်ႈၵႂႃႇတီႈၵႂႃႇၽဵဝ်ႈ ၵႂႃႇၶုတ်းၵႂႃႇထၢင်ႇ တေႁဵတ်းႁိူၼ်းႁဵတ်းယေးပၼ်ၶႃႈၼႆဝႃႈ။ ၶုၼ်ႁေႃၶမ်းၵေႃႈ ၸႂ်ႉပူႇပႃႇမူႇထမ်း ဢမၢတ်ႈၽူင်းမိူင်းၶဝ် ၵႂႃႇတေႃႇမႃး တႄႇဝႆႉဢၼၢင်းၼေႃႈ ပၼ်ၶဝ်တီႈႁိူၼ်းၼႃႇ ပေႃးၵႂႃႇတီႈၵႂႃႇၶုတ်းၵႂႃႇၽဵဝ်ႈ ပဵၼ်မေႃႈငိုၼ်းဢုမ်ၶမ်း ၵႂႃႇတီႈၵႃႈလူဝ်ႇၵေႃႈ ပဵၼ်ငိုၼ်းပဵၼ်ၶမ်း ႁႂ်ႈသဵင်ႈဝႃႈ ၼႆ ၵေႃႈ ၶုၼ်ႁေႃၶမ်းၵေႃႈ ယိၼ်းႁူမ်ၸူမ်းယိၼ်းသိူဝ်း ၸွမ်းၵၢမ်ႇၵုသူဝ်ႇၸႂ်တုၵ်ႉၵတႃႇၶႃႈ။ ၶႃႈ ပေႃႈမႄႈၵေႃႈ ယိၼ်းႁူမ်ယိၼ်းၸူမ်းယိၼ်းသိူဝ်း တႄႇယုၵ်ႉယွင်ႈၶႃႈ ပဵၼ်သထေးလူင်ၼႂ်းမိူင်းပႃႇရႃႇၼသီႇ ဝႃႈ ဢၼ်ၼႆႉ ပေႃႈမႄႈတၵႃႇၵေႃႈ ၼၢင်းယိင်းၸၢႆး ဢဝ်တူၺ်းၼေႃႈ ၵုသူဝ်ႇတၢင်းလီၼၼ်ႉ ၸႂ်ႈလႄႈဝႃႈ ႁဵတ်းၼႃႇ ၵုသူဝ်ႇၼမ်ၼမ် ႁဵတ်းၸေႇတၼႃႇႁဝ်း ၸိုၼ်ႈသႂ်ၼၼ်ႉ ၵုသူဝ်ႇယႂ်ႇဢၵျူဝ်းၼမ်ၼႆႉ ပေႃးမႃးတူၺ်းၼင်ႇ တုၵ်ႉၵတႃႇၶႃႈ ပေႃႈမႄႈ တီႈလႆႈလူႇလႆႈတၢၼ်း တီႈပုတ်ႉထၽြႃးပဵၼ်ၸဝ်ႈၼၼ်ႉ ၵုသူဝ်ႇယႂ်ႇၼႃႇ ၵမ်ႈၼမ်ၼမ်ၼႆႉ တၢင်းမိူင်းၼႆႉ မိူဝ်ႈၸဝ်ႉၵေႃႈ ပႆႁၼ်ယူႇၼႃႇ ၵမ်ႈၽွင်ႈ ၽူႈပိူၼ်ႈ ပွႆးသလၢၵ်ႇၼႃႇ ပွႆးမႁႃႇတုၵ်ႉၼႃႇ ပေႃးၸိုဝ်ႈသဵင်သဵၼ်ႈႁဝ်း ၵႂႃႇတူၵ်းတီႈၽြႃးပဵၼ်ၸဝ်ႈ ၵမ်ႈၽွင်ႈ ပေႃးၶႂ်ႈၵႄႇၼပ်ႉၼႃႇ ႁဝ်းၼႆႉ တၢၼ်ႇလႆႈ လႆႈၸဝ်ႈယၢၼ်း တၢၼ်ႇလႆႈ လႆႈၵႂၢမ်းပၼ်ပွၼ်းယူႇ တၢၼ်ႇလႆႈ ၸဝ်ႈသြႃႇလူင် တၢၼ်ႇလႆႈ ၸဝ်ႈၶူး ၼႆႉၼႃႇ ၼႆႉ မၼ်းၵႂႃႇတူၵ်းတီႈၽၼ်ၽြႃးၼႆႉ ၼႆႉၵေႃႈ ၶဝ်လိူၵ်ႈလိူၵ်ႈဢဝ်ဝႆႉလူး သဵၼ်ႈလႆႈယႂ်ႇၵေႃႈ ၶဝ်ၵၼ်ၶဝ်ၵျွင်း ၵမ်ႈၽွင်ႈၼႆႉ ၼၼ်ႉ ဝႃႈသဵၼ်ႈ ၸိုဝ်ႈသဵင်ႁဝ်းၼႆႉ ၵႂႃႇတူၵ်းတီႈၽြႃးပဵၼ်ၸဝ်ႈ ဢမ်ႇၵႄႇၼပ်ႉဢႃႉၼႃႇ ဢမ်ႇၵႄႇၼပ်ႉ ၶႃႈလႆႈၵမ်ႉပၼ်ပွၼ်း တီႈၸဝ်ႈသြႃႇလူင်ၶဝ် ၸဝ်ႈသြႃႇတေႃႇၶဝ် ၸဝ်ႈၶၼႃႉတမ်ႇပူၼ်း ဢမ်းၽိူဝ်းၶဝ်ၼႆႉ ၶႂ်ႈလူႇၶႂ်ႈတၢၼ်းမဵဝ်းၼၼ်ႉဝႃႈ ယႃႇတေၵႂႃႇတူၵ်းတီႈၽြႃးပဵၼ်ၸဝ်ႈ ႁမ်ႉၸႂ်လဵၵ်ႉဝႃႈ ၵူၼ်းႁဝ်းမိူဝ်ႈလဵဝ်ၼႃႇ ၵႂႃႇၵၼ်တႄႉတႄႉ တႄႉ တုၵ်ႉၵတႃႇၶဝ်ၼႆႉ ပိူၼ်ႈလႆႈၵႂႃႇတူၵ်းတီႈၽြႃးပဵၼ်ၸဝ်ႈၼၼ်ႉ ပိူၼ်ႈၵၢမ်ႇလီၼႃႇ။ မျၢတ်ႈလိူဝ်ၽြႃးပဵၼ်ၸဝ်ႈႁဝ်း ဢမ်ႇမီးသင်လူး၊ ႁဝ်းလႆႈတူၵ်းတီႈၽြႃးပဵၼ်ၸဝ်ႈၼၼ်ႉ လႆႈဝႃႈႁဝ်းမျၢတ်ႈလိူဝ်ပိူၼ်ႈမူတ်း။ တေဝႃႈ ၵုသူဝ်ႇတၢင်းလီႁဝ်းၵႂႃႇတူၵ်းၵႃႈၼၼ်ႉ ဢမ်ႇလီၸႂ်လဵၵ်ႉဝႃႈ ပေႃႈမႄႈတၵႃႇ ၵူၼ်းၼၢင်းယိင်းၸၢႆးတင်းလၢႆႁဝ်းၵႂႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၽွၼ်းလီ ဢၵျူဝ်းတီႈႁဝ်းလႆႈလူႇလႆႈတၢၼ်း ပွႆးမႃးတုၵ်ႉၼၼ်ႉ ၵုသူဝ်ႇယႂ်ႇ ဢၵျူဝ်းၼမ် ယႃႇတၼႃႇ ၽွၼ်းငိုၼ်းၽွၼ်းၶမ်းၵေႃႈ ပေႃးတူၵ်းမႃးပၼ်ၸၢႆးတုၵ်ႉၵတႃႇၵႃႈပေႃႈမႄႈ ၼၼ်ႉလႄႈဝႃႈ ႁဝ်းလႆႈလူႇလႆႈတၢၼ်း ၶၢဝ်းယၢမ်းၶိင်ႇလီၵဝ်ႇၼႅတ်ႈ ၽွၼ်းလီတႃႇႁဝ်းၵေႃႈမီး ၽွၼ်းလီတႃႇ သတ်ႉတဝႃႇတင်းလၢႆၵေႃႈမီး။ ၼႂ်းၼၼ်ႉၵေႃႈ ႁႂ်ႈပေႃႈမႄႈတၵႃႇ ၵူၼ်းၼၢင်းယိင်းၸၢႆးတင်းလၢႆႁဝ်းၶဝ် လႆႈၵဵပ်းဢဝ်ပဵၼ်သင်ႇဝေႇၵတြႃး သတိတြႃး သွၼ်တူဝ်သွၼ်ၸႂ် ၶၢဝ်းယၢမ်း 4 မူင်း 59 မိၼိတ်ႉလႃႈၼေႃႈ။ ထိုင်ၵမ်ၶၢဝ်းယၢမ်းၵေႃႈ တေမူတ်းတေသဵင်ႈၵၼ် ယွၼ်းၽၢတ်ႇယွၼ်းယၢၼ် ပေႃႈမႄႈတၵႃႇ ၵူၼ်းၼၢင်းယိင်းၸၢႆးတင်းလၢႆႁဝ်းၶဝ် ဢၵျူဝ်းတီႈႁဝ်းလႆႈလူႇလႆႈတၢၼ်း ပွႆးမႃးႁၢတ်ႇတုၵ်ႉၼၼ်ႉ ၵုသူဝ်ႇယႂ်ႇ ဢၵျူဝ်းၼမ်ၼႃႇၼႆလႄႈ ၵွပ်ႈပိူဝ်ႈၼၼ်လႄႈ ၵူႈၵၢၼ်ၵူႈၵျွင်း ဝၼ်းမိူဝ်ႈၽုၵ်ႈၼႆႉ ပိူၼ်ႈတေလူႇတေတၢၼ်းၵၼ် ၵူႈၵၢၼ်ၵူႈၵျွင်းၼေႃႈ။ ပေႃႈမႄႈတၵႃႇ ပီႈၼွင်ႉတႆးႁဝ်းၵေႃႈလီ ပီႈၼွင်ႉၵူၼ်းမိူင်းၵူၼ်းထႆးႁဝ်းၵေႃႈလီ တီႈဝႃႈ ယင်းႁူႉပွင်ႇၵႂၢမ်းတႆးႁဝ်းၵေႃႈ ၵဵဝ်ႇဝႃႈ ပွႆးမႃးတုၵ်ႉၼၼ်ႉ ပဵၼ်ၶၢဝ်းယၢမ်းတီႈဝႃႈ ႁဵတ်းယၢပ်ႇပဵၼ်ယၢပ်ႇ ပွင်ယၢပ်ႇမီးယၢပ်ႇ ႁႂ်ႈလႆႈၶတ်းၸႂ်ၸႂ်ႁႅင်း ႁႃတႃႇၼဢၼ်ၸႅတ်ႈသၢင်ႇ ႁႃၼမ်ႉၸႂ်ဢၼ်မူတ်းသႂ် ၵေႃႈလူႇတၢၼ်း ႁႂ်ႈပဵၼ်ၵုသူဝ်ႇတၢင်းလီ ပႃႇရမီႇႁဝ်း ၶဝ်ႈတၢင်းၼႃႈ ႁႂ်ႈလႆႈထိုင် ဢၼ်တီႈၵတ်းယဵၼ်ႁင်းၵၼ် ႁင်းၽႂ်ႁင်းမၼ်း တင်းသဵင်ႈသေၵမ်း။ ၵုသူဝ်ႇတၢင်းလီလႄႈ ၽွၼ်းလီ တီႈလႆႈႁူႉလႆႈထွမ်ႇလႆႈငိၼ်းၵၼ် ဝၼ်းမိူဝ်ႈၼႆႉ ၵေႃႈႁႂ်ႈပဵၼ်ပႃႇရမီႇ တႃႇႁဝ်း သႅတ်ႇတၵႃႇ တႃႇႁူႉတႃႇႁၼ် တႃႇႁွတ်ႈထိုင် ၼိပ်ႉပၢၼ်ႇ တီႈၵတ်းယဵၼ် ႁင်းၽႂ်ႁင်းမၼ်း ဢထိပတိ ဢၼ်မိူဝ်ႈၵွၼ်ႇ တီႈၶႃႈယုၵေႃႈ ဢႃႇယု ဝၼ်ႇ ၽုၵ်ႉၶင်ႇ ပႃႇတႃႇ။